ဢေႃႈ ၵမ်းၼႆႉ ႁဝ်းၶႃႈ တေမႃးၽတ်းႁေႃးထွမ်ႇငိၼ်း ဢၼ်ပဵၼ်လိၼ်းၶမ်းထမ်းၸဝ်ႈၶဝ် ၸိုဝ်ႈဝႃႈ ရႃႇၸဝၢင်ႇ ၸဝ်ႈဢုပၵုတ်ႈ၊ ရႃႇၸဝၢင်ႇ ၸဝ်ႈဢုပၵုတ်ႈ။ ၶဝ်ပဵၼ်လင်ႇၵႃႇၼမ်ႉၵႂၢမ်း မေႃလိၵ်ႈဢွၼ်ႇၸၢႆးသိူဝ် ဝဵင်းမိူင်းသၢတ်ႇ ပိဝ်ႉထုတ်ႇတႅမ်ႈဢွၵ်ႇဝႆႉသေလႄႈ ၶႃႈႁဝ်း မေႃလိၵ်ႈဢွၼ်ႇသၢင်ၵုမႃႇ ဝဵင်းၵူတ်ႉၶၢႆ သမ်ႉပဵၼ်ၵူၼ်းၽတ်းႁေႃးသွင်ႇသဵင် ပိုၼ်ၽႄႈတီႈၶႃႈဢေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼမ်ႇ ဢႁမ်ႇ ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ပုတ်ႉထ ပၼမ ၵႃႇရဝ ရေႃးသေ ဝၼ်ႇတေႇ ၵႂၢမ်းၵူမ်ႈ တႁူမ်ႈၽူၺ်ၼေႃႇ ၵုင်ႇတေႃႇၽုင်တေႃႇ ဢၼၼ်ႇတ ယႂ်ႇၵႂၢင်ႈ ႁူမ်ႇႁၢင်ႈသိူဝ်းသႃႇ ယွၼ်းဝႆႈၶမ်းလႅင် ထမ်ႇမ ပၼမ ၶုပ်ႉၵႂၢမ်းၼွမ်းဝႆႈ ပိတၵၢတ်ႈသၢမ်ၵွင် ထမ်းတြႃး တေၸဵမ် သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ မွၼ်းထမ်းသႅၼ်သႂ် ဝၼ်းၼႂ်းဢႃးၵူဝ်းထူဝ်းတၢင်း ယူႇႁွမ်ၽႅင် ၼႂ်းၸိၵ်းတူဝ်ႁၢင်ႈ ၵုၼၵုင်ႇယႂ်ႇၼမ်ၵႂၢင်ႈတႄႉယဝ်ႉဢေႃႈ။ သင်ႇၶ ပၼမ ၵႃႇရဝ ၵႂၢမ်းၵၢၼ်ၵူဝ်ယမ် သဝ်းၸမ်ၽူၺ်ငဝ်း ၸုမ်းၸိူဝ်းၸဝ်ႈႁဝ်းတူၼ်ထဵၼ်ႈ ပၼ်ႁူမ်ႈၵတ်းယဵၼ်ဝၼ်းၶိုၼ်း တြႃးၸဝ်ႈသဵင်ဝၢၼ် ၵႂၢမ်းဢိုၼ်ႁႂ်ႈၵၢင်ၼႅင် ႁေႃးတၢၼ်ႇထမ်ႇမႃႇ မႃႇရပိတႃႇ ၵႃႇရဝ ၵုၼတၢၼ်း တၢင်ႇလၢၼ်သၢင်ႇၸၢႆးၶႃႈ ၵူမ်ႈၼႃႈပူႇၸေႃႇ ပေႃႈမႄႈၶမ်းၸဝ်ႈသွင်ၼေႃႇၼၼ်ႉၼႃႇ ၵူႈမိူဝ်ႈၶၢဝ်းၶႃႈ ယွၼ်းဝႆႈမုၼ်ငဝ်း သဝ်းႁူမ်ႈဢိင်ၽူၺ်ၶႃႈယဝ်ႉဢေႃႈ။ ဢႃႇၸရိယ ၵႃႇရဝ ၶမ်းၸဝ်ႈၶူးၽႃႉတွၼ်ႈ သြႃႇပိင်ႇၺႃႇသွၼ် တၢတ်ႈႁႂ်ႈမေႃႁေႃးလၢတ်ႈလူဢၢၼ်ႇ လၢႆတၢၼ်ႇတင်းႁူႉသုတၼမ်ၼႅၼ်ႈ ၶပ်ႉၸႅၼ်ႇသွၼ်မွၵ်ႇၶေႃးႁေႃးၵႂႃႇ သွၼ်ႁႂ်ႈလၵ်းလႅမ် ၼႂ်းၵႃႈၵုင်ႇမုၼ် ဢၼၼ်ႇတ ဢၼၼ်ႇတေႃး ၵႂၢမ်းယေႃးယမ်ၵူဝ် ပရူဝ်ႇဝၢင်းၸူး မူႇၸႃႇၼႂ်းပီ ယွၼ်းလီၵၼ်ႇၺၢၼ်ႇ ႁဝ်းၶႃႈသွင်ၶွၼ် မိုဝ်းလႅၼ်ႁွပ်ႇႁွင်ႈထႅမ် ယွၼ်းသူးတွင်းတိူင်ႇၶၼ်ဝႆႈၶႃႈယဝ်ႉဢေႃႈ။ ၸင်ႇဝႃႈ မိူဝ်ႈၼႆႉ ၶဝ်ၸၢႆးသိူဝ် မေႃလိၵ်ႈၸရေး ယွၼ်းလႆႈသပ်းသေထႅဝ်မၢႆ ထမ်းသၢႆႁေႃးပျေႃး ဢိင်ၼိူဝ်ၵေႃႉၽူႈသၽေႃးၸႂ်ဝၢၼ် လၢတ်ႈၶၢၼ်ပၢင်းမႃးတွၼ်း ဢလွၵ်ႇလၵ်းလႅမ် ၶႂ်ႈၵုမ်းၵႅမ်တြႃးၸဝ်ႈၼိုင်ႈမူႇ ပေႃႈလုင်းၸၢႆးဢွင်ႇမျၢတ်ႈ ၵေႃႉဢၼ်သိုပ်ႇၽူင်းမႃးလၢတ်ႈတွင်း ပၢၼ်ၸႂ်ၺၢၼ်ႇ ႁူႉၸႅင်ႈဢမ်ႇႁႅင်ႈသတ်ႉထႃႇ လွင်ႈလူၺ်ႈထမ်ႇမလင်ႇၵႃႇ ၼႂ်းၵႅၼ်ႇမိုတ်ႈၸူမ်လူႇ မႃးယဝ်ႉလၢႆပပ်ႉလၢႆတွႆႇတႄႉယဝ်ႉ။ လုင်းႁဝ်းပၢၵ်ႇဝႃႈ မေႃလိၵ်ႈၸရေးၸၢႆးသိူဝ် တီႈၶႃႈ တေႃႇၼင်ႇၸိူင်ႉၼႆ ယင်းမီးၵူၼ်းၶႂ်ႈပၢင်းတႅမ်ႈ ထမ်ႇမလင်ႇၵႃႇ ယၢမ်းၶႃႈဝၼ်းမိူဝ်ႈၼႆႉ မၢင်ၶႂ်ႈယေႃးလူႇ မုၵ်ႉၸုမ်းမူႇၵူၼ်းႁၵ်ႉတၢင်းလီ ၶႃႈမေႃလိၵ်ႈၸၢႆးသိူဝ်သေၵေႃႈ ႁပ်ႉဢဝ်ၵႂၢမ်းပၢင်း ႁႂ်ႈပေႃးသၢင်ႈလၢင်းလီလူင် မဵဝ်းဢၼ်ၵူၼ်းသူင်တုင်းငိၼ်း ထမ်ႇမလင်ႇၵႃႇတြႃးၸဝ်ႈ သဵင်ဝၢၼ်ၵႂၢမ်းၽိၼ်း ၸၢတ်ႈသွၼ်သီ ၶၢၼ်ႇတႅမ်ႈၶႃႈယဝ်ႉဢေႃႈ။ ၶဝ်ပဵၼ်ထမ်ႇမတႃႇၼ မူႇလငဝ်ႈတိုၼ်း လုင်းၸၢႆးလမိၼ်း ပႃႈၼၢင်းႁၢၼ်ၼူႉႁဝ်းၶဝ် တင်းႁိူၼ်းတင်းယေး ၼၢင်းမေးၶုၼ်ၽူဝ် ႁူဝ်ၸႂ်မီးထမ်း ၸိုမ်းယမ်လွင်ႈတၢင်းလီ ၵူႈဝၼ်းပီယိုၼ်ႈလူႇ လုၵ်ႈလၢင်းၵၢင်တဝ်ႈၸမ်ႉ ၶဝ်ၸိုဝ်ႈၸၢႆးငဝ်းလိူၼ် ၸိုဝ်ႈတၢင်ႇ ၽွင်းတိုၵ်ႉသႂ်ႇပၢင်ႇပိူင်ၵီႈ မႅၼ်ႈတီႈၼုတ်ႉၼုမ်ႇ ၼႂ်းတီႈၽူၺ်းသုမ်ႇ ႁွင်ႈၵေႇႁ ယူႇသၢင်ႈသဝ်းယူႇ ပဵၼ်လုၵ်ႈလႅတ်းလၵ်းတႄႉယဝ်ႉဢေႃႈ။ ဢိၵ်ႇလူၺ်ႈၵေႃႉၼွင်ႉဢွၼ်ႇႁၢင်ႈသၢတ်ႇ ၸိုဝ်ႈလၢၼ်ႉၼႃႇမေႇ ပေႃႈမႄႈပူၵ်းတေပၼ်ဝႃႈ ၸၢႆးၵွၼ်းၶမ်းၼႆၼႃႇ ႁူမ်ႈပဵၼ်ၸႃႇတၵႃႇတြႃးၸဝ်ႈၼႆၼႃႇၼေႃႈ ပွင်ၶေႃႈတၢင်းလူႇ လၢႆးလိၵ်ႈတြႃးလူင် ထႃႇၼထႃႇၼု တီႈၵိၼ်တီႈယူႇတီႈသဝ်းၸမ်ႉ ၶဝ်ႈပဵၼ်ပွၵ်ႉ 12 ဢမ်ႇၼၼ် ပွၵ်ႉၶူဝ်လွင်းတႆး ဝဵင်းလႃႈသဵဝ်ႈပိူင်ၼၼ်ႉ လၢတ်ႈပၼ်ပၢင်းမႃး ထမ်းတြႃးမူႇႁူဝ်ႁွင်ႇ ၶႂ်ႈလူႇၶႂ်ႈလႆႈၼႆယဝ်ႉဢေႃႈ။ ၸင်ႇဝႃႈ ပွၵ်ႉၶူဝ်လွင်းတႆး ဢွင်ႈတီႈႁိူၼ်းယေး လုင်းၸၢႆးလႃးမိၼ်း ပႃႈၼၢင်းႁၢၼ်ၼူႉႁဝ်းၶဝ်ၼႆႉ ၽၢႆႇၼႃႈတၢင်းၸၢၼ်း မီးဝႆႉဝၢၼ်ႈသူႇပိူင်ၼၼ်ႉ တူၺ်းႁၼ်သင်သၵ်း တိူဝ်ႉႁိူၼ်းလူင် ပေႃးၶပ်းတၢပ်ႇၵၢပ်ႇ။ ၽၢႆႇၼႃႈတၢင်းႁွင်ႇၸမ်ႉ မီးဝႆႉၵျွင်းသွၼ်လီၶႄႇ ဢမေႇၵူၼ်းၶွၼ်ႇ လႆႁွၼ်ႈမႃးသူႇ ပဵၼ်မူႇပဵၼ်မုၵ်ႉ လုၵ်ႈၸဝ်ႈၼႃႇၼႅၼ်ႈ လုၵ်ႈဢွၼ်ႇလၢတ်ႈယႂ်ႇၸႅၼ်ႇ ယုၵ်ႉယဵပ်ႇယၢင်ႈထၢမ်းႁၢပ်ႇ ၸပ်းႁွႆႈထူင်ပႃး ၼမ်ထူၼ်ႈဢႃႇလႃႇတေႇယဝ်ႉ။ ၽၢႆႇၼႃႈတၢင်းဢွၵ်ႇၸမ်ႉ မီးဝႆႉသဵၼ်ႈတၢင်းၵႃးၼႆႉၼႃႇ ၶိင်ႇၶႃႈဢမ်ႇလိူၵ်ႈ ၵဝ်သိူၵ်ႈမႂ်းၽၢၼ် ၼမ်သၢၼ်တေႃႇဢႅၼ်ႇလႅၼ်ႇ သဵၼ်ႈတႅၼ်းလၢႆးၶၢပ်ႇ တၢင်းယၢင်ႈတဵဝ်းပႆ။ ၽၢႆႇၼႃႈတၢင်းတူၵ်းၸမ်ႉ မီးၵႄႈၼမ်ႉလွင်ႈ ၵိုၼ်းၼွင်ႉ ဢီႇၵုင်ႇပူပႃ လႆႈဝႃႈၼမ်ၼႃတွၼ်းၵႄႈ ၼႆယဝ်ႉ တီႈယူႇၶုၼ်ၽူဝ်ၼၢင်းမေး ၶိင်ႇယၢမ်းၼႆႉ ၶေႃသၢင်ႈႁိူၼ်းဢိင်လင်ၵႂၢင်ႈၼႆၼေႃႈ။ ၼႃႈၵၢၼ်တႃႇငၢၼ်း လုင်းၸၢႆးလႃးမိၼ်း ပၼၢင်းႁၢၼ်ၼူႉႁဝ်းၶဝ်ၼႆႉ ႁဵတ်းဝႆႉပၢႆးၽုၵ်ႇသွမ်ႈပိူင်ၼႆႉ သူင်ႇႁွတ်ႈမိူင်းၵႆဝူၺ်းဢႃး ၼမ်ႉမျၢတ်ႈၵိုၼ်းမျႃးၼမ်လၢႆ ဝၼ်းသၢႆမီးငိုၼ်း ဝၼ်းၶိုၼ်ႈၸိုဝ်ႈလိုဝ်းၵႆတၢၼ်ႇမွၵ်ႇ တူၺ်းလူး ၽုၵ်ႇၸဵမ်ၶဝ်ႈပိူၵ်ႇၽၵ်းမီႇ လၢႆလီလၢႆလွင်ႈ ႁဵတ်းႁွင်ႈတေယႂ်ႇ ၽွင်းမိူဝ်ႈၽူၼ်ႁႂ်ႈႁိုဝ်တေႃႇႁႅင်ႈ တွၼ်ႈပဵင်းၼႂ်းၶွၵ်ႈ လွၵ်းႁႆႈသူၼ်ၼႃး ၶိုင်ၵႅပ်ႈၵျူဝ်းၸႃးတႄႉယဝ်ႉ။ ၸင်ႇဝႃႈယဝ်ႉ ၼႃႈၵၢၼ်ၵေႃႈ ၵႅၼ်ႇၵျႃႉ လွင်ႈလူၺ်ႈၵၢၼ်လီ တႃႇၼ သီႇလ ၼႆႉၵေႃႈ ၵႅၼ်ႇၵျၢင်ႉ ၼႂ်းၶႂၢင်ၵုၼ် ၸိုင်ႈမေႃႁႃတိင်ႇ တီႈပိုင်ႈလိူဝ်လွၼ်ႉ ႁွင်ႉဢဝ်လုၵ်ႈဢွၼ်ႇ ယုၵ်ႉၼွပ်ႈဢၢပ်ႈ ၵွၵ်းမွၵ်ႇတၢၼ်း ၵူႈၸိူဝ်ႉဢၼ် လႆႈႁူမ်ႈလူႇႁူမ်ႈတၢၼ်း သၢင်ႈၵၢၼ်းၵထိၼ်ႇမႃးယဝ်ႉ 7 ပီ ၸႂ်ၶီလွႆးၵၢင် ၼၢင်းၵူပ်းၶုၼ်ၽူဝ် ႁူဝ်ၸႂ်မီးထမ်း လွင်ႈလူၺ်ႈတႃႇၼ သီႇလ ၽႃႇဝၼႃႇ ၶိုင်ႁႃ ဝၢင်းတမ်းတႅင်ႇ ၶတ်းယၢၼ်လူႇၵၢပ်ႈတႄႉၼေႃႈ။ လိူဝ်ၼႆႉပႆႇၵႃႈ ယင်းလႆႈႁႅၼ်းလူႇႁႅၼ်းတၢၼ်း ပူႇၸေႃႇၸဝ်ႈဢုပၵုတ်ႈ ဝႃႈမႃးယဝ်ႉ 3 ပီ ၵၢၼ်လီၸႂ်ႁဵတ်း ဢမ်ႇႁႂ်ႈမီးၵဵတ်းပဵၼ်ၼၢမ်ႇ ထၢမ်ႁၢမ်ၶိူဝ်းၶိူဝ်း ၸူမ်းသိူဝ်းမူၼ်ႈသုၼ်သၼ်ႇ ၼႃႈၸိုၼ်ႈတႃပၢင်ႇ ၵွပ်ႈပိူဝ်ႈလုင်းၸၢႆးလႃးမိၼ်း ပၼၢင်းႁၢၼ်ၼူႉႁဝ်းၶဝ် ပေႃႈမႄႈလုၵ်ႈၼႆႉ ယၢမ်ႈလႆႈႁဵတ်းဝႆႉပွႆးလူႇ ပူႇၸေႃႇလူႇတၢၼ်း ၸဝ်ႈဢုပၵုတ်ႈ 3 ပီလီယုမ်ႇ ၸင်ႇဢၼ်ၶႂ်ႈငိၼ်းပိုၼ်းပုမ်ႇ ႁူႉပွင်ႇၸႅင်ႈၶမ်းသၢင် မွၼ်းမျၢတ်ႈတွၼ်ၶမ်းၼႆယဝ်ႉ။ ၵွပ်ႈပိူဝ်ႈလွင်ႈတၢင်းမၼ်းမီးၼင်ႇၼႆလႄႈ လင်ႇၵႃႇတြႃးၸဝ်ႈမူႇၼႆႉ သႂ်ႇဝႆႉၸိုဝ်ႈဝႃႈ ရႃႇၸဝၢင်ႇၸဝ်ႈဢုပၵုတ်ႈၼႆယူႇ။ ၶိင်းပူႇၼၢႆးၵူႈၵေႃႉ ထွမ်ႇမၢတ်ႈၸႂ် ထၢတ်ႈလႅင်းပၢင်ႇၶိူဝ်း ၸဝ်ႈမွၼ်းထဵၼ်း ပၼ်ႁူမ်ႈၵတ်းယဵၼ်။ ၵမ်းၼႆႉ ထွမ်ႇတႃႇ ထမ်ႇမပရိသၢတ်ႈႁဝ်းၶဝ် ၶိင်းၼၢႆး ယိင်းၸၢႆးသၢမ်ပၢၼ် တႃႇတေႁေႃးၶၼ်တြႃးထမ်း ၼႂ်းတေႁူဝ်ၸႂ်ၸေႃႉလမ်းယူႇ ႁွမ်ၵဵၼ်ၽႂ်မၢတ်ႈ ယႃႇပၼ်လွႆးၵၢတ်ႇလဵဝ်။ တီႈၼႂ်းထမ်ႇမၵႃႇထႃႇပႃႇလိ ၽြႃးပဵၼ်ၸဝ်ႈႁေႃးဝႆႉ ပူႇၸႃႇၸ ပူႇၸၼေႇယၼမ်ႇ ဢေႇတမင်ႇၵလမုတ်ႉတမမ်ႇ ပိူင်ၼႆႉႁေႃးမႃး ၸဵမ်မိူဝ်ႈပၢၼ်လင်သိုၼ်းဝႃး ၸဝ်ႈပႃးထဵၼ်းႁေႃးဝႆႉထၢင်ႇထၢင်ႇ ပူႇၸၼေႇယၼမ်ႇ တီႈလီၼပ်ႉယမ်မိူၼ်ၼင်ႇ ၽြႃးတြႃးသင်ႇၶႃႇ သြႃႇသမႃး ပေႃႈမႄႈၼႆႉ ယႃႇပူႇၸႃႇၸ သမ်ႉလႆႈၼပ်ႉယမ်ဝႆႈသႃ တႃႇသေႇပုတ်ႉတေႇၸဝ်ႈ ဢိၵ်ႇလႃႈ ၼႂ်းၶႂၢင်ႁိူၼ်းႁွင်ႈလင်ၵျွင်းလႂ်ၼၼ်ႉ။ ဢေႇတမင်ႇၵလမုတ်ႉတမမ်ႇ လႆႈဝႃႈပဵၼ်မင်ႇၵလႃႇ ၸိုၼ်ႈလီၸႅတ်ႈၸႅတ်ႈၸၢင်ႇၸၢင်ႇ ၼႂ်းၶႂၢင်ၵုၼ် ၸိုင်ႈလူဝ်ႇပိုင်ႈဢိင်ၶူဝ် သင်ၽႂ်မွင်းလူဝ်ႇၵယုမ်ႇမၢတ်ႈ ၸႂ်ထၢတ်ႈလႅင်းပၢင်ႇ ၵိူဝ်းၼပ်ႉၵိူဝ်းယမ် တလွတ်ႈဝဝ်းလင် မိူၼ်ၼင်ႇသူၵဝ်ႁဝ်းႁႃး ၵႆႉဝႆႈၵႆႉသႃ ၶမ်းၽြႃးထမ်းတြႃး ဢိၵ်ႇလူၺ်ႈသင်ႇၶႃႇရႁၼ်းတႃႇ ၸိူဝ်းၼၼ်ႉၶဝ်လႄႈ ဝႃႈၼႂ်းၵႂၢမ်းယေႃး ဢေႃႈ ၵႅၼ်ႇတိူဝ်းယမ်လူႇဝႆႈ တၵ်းပူၼ်ႉတၢင်းပူႇၶီမႆႈတႄႉယဝ်ႉ။ ၼႂ်းၵႃႇယၼ်ႇတႃႇ တပႄးၽြႃးပဵၼ်ၸဝ်ႈႁဝ်းၼၼ်ႉ မိူၼ်ၼင်ႇၸဝ်ႈသီႇဝရီႇႁဝ်းၼၼ်ႉလႄႈသင် ၸဝ်ႈဢုပၵုတ်ႈႁဝ်းၼၼ်ႉလႄႈသင် လၢႆလင်ႁိူၼ်းယေး ၵႂၢမ်းငႄႈဢူၼ်ႈၼူၺ်ႈ ၸမ်ဝႆႈလူႇ။ ၵူၺ်းၵႃႈ ၼႂ်းလင်ႇၵႃႇတြႃးၸဝ်ႈမူႇၼႆႉ တေယုၵ်ႉဢဝ်ၽွၼ်းလီရႄႇ ရႃႇၸဝၢင်ႇၶမ်း ၸဝ်ႈဢုပၵုတ်ႈလူႇဢၢၼ်ႇ ႁႂ်ႈပေႃးၶႄႁႄႉၽေးလၢၼ်ႇ ၽူင်းၽၢတ်ႇပၢႆႈၸုမ်းမူႇ ၼႂ်းႁွင်ႈလင်ယေး ပေႃးႁႂ်ႈၵၢင်ႉၵတ်းၵႆၽေးတႄႉယဝ်ႉ။ ၽူႈလႂ်ၽႂ်လႄႈလႆႈလူႇပူႇၸေႃႇ မီးတၢင်းႁူၼ်ႁၢင်ႈ ၸဝ်ႈဢုပၵုတ်ႈ ၸပ်းႁိူၼ်းၸပ်းယေးဝႆႉၼၼ်ႉ တလႆႈၸၢမ်ႇၸႃး ၽွၼ်းလီႁူၵ်းယၢင်ႇ ပဵၼ်ဢၼ်ပိူင်ပၢင်ႇၶႅမ်ႉ ထုၵ်ႇလႅပ်ႈမဝ်ၵႅပ်ႈႁိူၼ်းယူႇ မီးမၢၵ်ႈၵိုၼ်းၼမ်။ မၢႆၼိုင်ႈ ၵၢင်ႉလွတ်ႈၽေးဢၼ်ႇတရႄႇ ၵူႈသမ်ႇသႅၼ်းပိူင် မူတ်းဢိူင်ႇဝၼ်းငၢႆး ႁိုဝ်ၸၢင်ႈယိုၼ်းတၢႆပၼ်ၶဵၼ် တရေႇၵတ်းယဵၼ်ၶိုၼ်းဝၼ်း ႁဵတ်းၵၢၼ်ဢီႈသင်သေၵေႃႈ ၸဵဝ်းတၼ်း ဢမ်ႇဝဝ်းလမ်ယၢပ်ႇယၢၵ်ႈသင်ၼေႃႈ။ မၢႆသွင် ဢွင်ႇပေႉလႆႈၸိူဝ်းၶဝ် ဢၼ်ဢၢင်ႈႁဵတ်းၶဵၼ် 10 ၼႃႈၽႃႉ ပႅတ်ႇၼႃႈမိူင်း ဢွင်ႇပေႉၵူၼ်းလိူင်ႇၸႂ်တၼ် ဢွင်ႇပေႉမဵဝ်းဢၼ်ၸႂ်ၵႅမ် ဢမ်ႇၸၢင်ႈၵမ်းလၢမ်းၶဝ်ႈၸူးၸမ် ပေႃးဝႃႈႁဝ်းၼပ်ႉႁဝ်းယမ် ပေႉလႆႈသေၶႃႈ။ မၢႆသၢမ် ပဵၼ်ၵူၼ်းၵေႃႉၽူႈမီးၽုင်းမီးၵၢမ်ႇ မျၢၼ်ႇငၢမ်ႇတၢင်းမျၢတ်ႈ ၽႂ်ၵေႃႈၶလၢတ်ႈဢုပ်ႇတေႃႇ တႃႇလႆႈသိူဝ်းၵျေႃႇဝၼ်းၶမ်းၸဝ်ႈ ဢိၵ်ႇလႃႈတွၼ်ႈၼႃႈ ၼႂ်းတီႈလင်ႁိူၼ်းတေယဝ်ႉ။ မၢႆသီႇ ပဵၼ်တီႈပိူၼ်ႈၼပ်ႉပိူၼ်ႈယမ် ၵူႈမိူဝ်ႈၵူႈၶိင်ႇ လၢႆသိင်ႇလၢႆလွင်ႈ ဢမ်ႇၶႂၢင်ႉဢမ်ႇၵျၢတ်ႈ ပေႃးဝႃႈလႆႈ ႁဝ်းလႆႈပဵင်းမျၢတ်ႈ ၵႆႉလူႇၵူမ်ႈ တဝ်ႈဢမ်ႇၵေႇႁႃႇၶမ်း ၸဝ်ႈပႃးထဵၼ်ႇ တႃႇလႆႈၵတ်းယဵၼ်။ မၢႆႁႃႈ တၵ်းလႆႈၵိၼ်လိူင်ႇလူႇလိူင်ႇပိူင်ၼၼ်ႉ ၼႂ်းၵႄႈႁိူၼ်းတၼ်းၽွႆးငဝ်း သိူဝ်းယဝ်ႉၼႂ်းပၢၼ် ဢမ်ႇလႆႈၵွတ်ႇၽၢၼ်လႃးလႃး သင်ၽႂ်မူႇၸၢၼ်းၼေႃႇမွၼ်း ထဵၼ်ႇမႂ်ႇမျၢတ်ႈ ဢမ်ႇၵတ်းတေယဝ်ႉ။ မၢႆႁူၵ်း ပဵၼ်တီႈပိူၼ်ႈႁၵ်ႉပိူၼ်ႈႁွမ်ပိူၼ်ႈပႅင်း ၸူမ်းဝႅင်းၵုမ်ၵေႃႈ ဢမ်ႇဝႃႈၶဝ်ႈထေႃႇလွင်ႈၵႃႉတၢင်းၶၢႆ ပိူင်လႂ်သေၵေႃႈ တိုၼ်းမိူၼ်ယိူင်းဢၢၼ်း လႆႈၵတ်းယဵၼ် လွတ်ႈၽေးၶဵၼ် မီးမူၼ်ႈသေၶႃႈ တၵ်းမူၼ်ႈလႆႈသႃႇ။ ၸိူဝ်းၼႆႉယဝ်ႉ ၽွၼ်းလီၵေႃႈ ဢၼ်လူႇပူႇၸေႃႇလူႇတၢၼ်း ၵိူဝ်ယမ်ၶမ်းၸဝ်ႈရႁၢၼ်း တႃႇမႁႃႇဢုပၵုတ်ႈတူၼ်ၼေႃႈ ၶိုင်ၼႅတ်ႈပွင်ၵေႃႈ တႃႇၼုမ်ႇထဝ်ႈၵုင်ႇၸဝ်ႈတွၼ်းၼႃႈ မုင်ႈႁႄႉၶႄၽေးတေယဝ်ႉ။ တႃႇလႆႈပူႇၸေႃႇလူႇတၢၼ်း ၸဝ်ႈဢုပၵုတ်ႈၼႆႉ လွၵ်းလၢႆးပူႇၸေႃႇလူႇတၢၼ်း ၸဝ်ႈဢုပၵုတ်ႈၼႆႉ ၼိုင်ႈ ၼမ်ႉၵတ်းၼမ်ႉယဵၼ် 1 ဝၼ်းၼိုင်ႈၵွၵ်း သွင် တဵၼ်းႁွမ်သၢမ်လႅမ်ႈ သၢမ် မွၵ်ႇမေႃႈၼမ်ႉၼိုင်ႈလုၵ်ႈ ၼႆယူႇ ပူႇၸေႃႇယုၵ်ႉတၢင်ႇၵဝ်ႈႁႅၼ်းၵႂႃႇ တႃႇလႆႈႁၼ်လီ။ သီႇ ဢဝ်တင်းမွၵ်ႇမၢၵ်ႇႁၢၵ်ႈႁူဝ် ထူဝ်ႇလႅင်တႅင်မၼ်း ၸဵဝ်းတၼ်းၼႂ်းပၢၼ်လူႇတၢၼ်း လၢတ်ႈၶၢၼ်သူးတွင်း ၽွၼ်းလီတင်းၼမ် ၵိုၼ်းၼွင်းၶိင်ႇဝၼ်းပီ ၸဵဝ်းလႆႈမီးမၢၵ်ႈၼၼ်ႉယဝ်ႉ။ ၸင်ႇဝႃႈ ၵမ်းၼႆႉ တရေႇႁေႃးပျေႃႇသၽေႃးပၢၼ် လင်သိူၵ်ႈပိုၼ်းၶမ်းၸဝ်ႈ ၸိူဝ်းမွၵ်ႇပၢင်ၼႂ်းပိုၼ်း ဝႃႈသိုၼ်ၽိုၼ်ဢွၼ် ထူတ်ႈထွၼ်တမ်းပၢႆး ပၼ်ႁႂ်ႈၶိင်းၼၢႆးယိင်းၸၢႆး ၽူႈၵွၼ်ႇလီ ၸၢမ်းပႂ်ႉထွမ်ႇၵွၼ်ႇ။ ၸဝ်ႈဢုပၵုတ်ႈႁဝ်းၼႆႉ ပဵၼ်ရႁၢၼ်းတႃႇဢၼ်ၵိူတ်ႇ ၶိုၼ်ႈၼႃႈဝႆႈၽြႃးပဵၼ်ၸဝ်ႈ ၵေႃးတမ ၵျႃႉၶဝ်ႈပရိၼိပ်ႉပၢၼ်ႇယဝ်ႉ 200 ပီလီယုမ်ႇ ၼႂ်းတီႈပိုၼ်းပုမ်ႇၼၼ်ႉ မွၵ်ႇလၢတ်ႈထတ်းသွၼ် ၼႄၸိူင်ႉၼႆမႃးၶႃႈယဝ်ႉ။ ၽွင်းမိူဝ်ႈၽြႃးပဵၼ်ၸဝ်ႈ ၵေႃးတမ ယင်းတိုၵ်ႉသတၢင်းသုင်ၼႄတေႃႇမူႇယူႇတမ်ႈ ဝဵင်းရႃႇၸၵႁ ယေႃးၵျႃႉဢဝ်ဝႃႈ ထူပ်းမျၢၼ်ႇသမ်ႇၽႃႇလွင်းၸဝ်ႈ တေၼင်ႇဝႃႈ ဝၢႆႇၼႃႈတူၺ်းၵွၼ်ႇ ႁၼ်မျၢၼ်ႇၶၢဝ်းၼႂ် ၼၼ်ႉၵေႃႈ ၶဝ်ပဵၼ်ၸၢႆးပီႇယ တသီႇသဵင်ၶၢၼ် ၽွင်းပၢၼ်ယင်းသေ ပိူင်ၼၼ်ႉ မၼ်းၵေႃႈတူၺ်းႁၼ်ၶမ်းၽြႃး ၽွင်းမိူဝ်ႈၵႅၼ်ႇၸဝ်ႈပႆတိၼ်တၢင်းမႃးၼေႃႈ မွၼ်းသႂ် မူပ်ႇဝႆႈၶမ်းၸဝ်ႈတႄႉယဝ်ႉ။ ၽွင်းမိူဝ်ႈၸၢႆးဝၢၼ်ႈ ပီႇယတသီႇ လႆႈႁၼ်ၽြႃးပဵၼ်ၸဝ်ႈ မႃးတုင်းသွမ်းယူႇၼၼ်ႉ မၼ်းၵေႃႈမီးၸႂ်သတ်ႉထႃး ၶႂ်ႈလူႇၶႂ်ႈတၢၼ်း ၶမ်းၽြႃးပိူင်ၼၼ်ႉ ၸႂ်တၼ်ႁႃမီး မိူဝ်ႈယၢမ်းၼႂ်းၶိင်ႇၶႃႈ သမ်ႉဢၼ်မျၢၼ်ႇမိူဝ်ႈမၼ်းၸၢႆးတိုၵ်ႉလဵၼ်ႈ ၸွမ်းတႆးၵေႃႉ တေႃႉမၢၵ်ႇၼိမ်းမၢၵ်ႇၶၢင် လေႃႇလင်ႇလၢႆတီႈ ၸႂ်ၵီႈသိူဝ်းပျေႃႇ ပေႃးဝႃႈႁၼ်ၽြႃးပဵၼ်ၸဝ်ႈယဝ်ႉ ၸႂ်ၶႂ်ႈပူႇၸေႃႇယုၵ်ႉတၢင်ႇၵဝ်ႈတၢၼ်းၵႂႃႇ သေလွင်ႈသေမဵဝ်းၼႆဝႃႈ ၸွမ်းၵွပ်ႈမၼ်းၸၢႆး ဢမ်ႇမီးဢေႃးၸႃႇဢႃႇႁႃႇရသင်လႄႈ ၸင်ႇလႆႈၵမ်ဢဝ်ၽွင်မုၼ်ဢိတ်းဢွၼ်ႇဢွတ်းၼိုင်ႈ သႂ်ႇၼႂ်းသပိတ်ႈၸဝ်ႈ ၸိုင်ႈၸွမ်မၢၼ်ႇ သတ်ႉထႃႇၼမ်သၢၼ် ယဝ်ႉလူႇၵၢပ်ႈယၢမ်းၶႃႈ ၽွင်းမိူဝ်ႈႁူဝ်ၼႂ် ၽြႃးပဵၼ်ၸဝ်ႈၵေႃႈ ၸင်ႇၽုၺ်ႇၽႃသီႇပိတ်ႈသေလႄႈ ႁပ်ႉဢဝ်တႃႇၼ မုၼ်ၽွင်မၼ်းၸၢႆး ၽွင်းႁၢႆသႂ်ႇသီ တိုၵ်ႉႁႃလႆႈ 5, 6, 7 ပီၵူၺ်းလူး မူႇၸႃႇၵုင်ႇၽုင်သႂ်တီႈၼၼ်ႈတႄႉယဝ်ႉ။ ပေႃးဝႃႈၽြႃးပဵၼ်ၸဝ်ႈ ႁပ်ႉဢဝ်တႃႇၼ မုၼ်ၽွင်မၼ်းၸၢႆးၼၼ်ႉ ၵႅၼ်ႇၸဝ်ႈ ယုမ်ႉမႃးဢိတ်းပိူင်ၼၼ်ႉ ၶမ်းၸဝ်ႈဢႃႇၼၼ်ႇတႃႇၵေႃႈ တူၺ်းႁၼ်ၸမ်ၼေႃႈ သၽေႃးၶႂ်ႈလႅင်းၸႂ် မီးဝႆႉလၢႆလွင်ႈမဵဝ်းလႂ် ထၢမ်တွင်ႈပုတ်ႉထႃႇ ၸဝ်ႈဢႃႇၼၼ်ႇတႃႇ ၸင်ႇဝႃႈ ဢေႃးတိၶႃႈ ၼေႃးတိၶႃႈ လွင်ႈဢၼ်ၽြႃးပဵၼ်ၸဝ်ႈႁဝ်း ယုမ်ႉမႃးဢိတ်းဢိတ်းၼႆႉ မီးလွင်ႈသင်ထူးသၢၼ်းၶႃႈလႃႇ ၶႅၼ်းတေႃႈ တေႇသၼႃႇ ၶူၼ်ႉမွၵ်ႇၶေႃႈယၢမ်းၶႃႈ ပၼ်ႁႂ်ႈတုင်းငိၼ်းလူၺ်ႈတႃႉဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈ ၸင်ႇဝႃႈ ၼွင်ႉပီႈဢႃႇၼၼ်ႇတႃႇဢိူၺ်း ၸၢႆးဝၢၼ်ႈပိယတတ်ႉသီႇၼႆႉ ပေႃးဝႃႈၵဝ်ၽြႃးပဵၼ်ၸဝ်ႈ ၶဝ်ႈသူႇပရိၼိပ်ႉပၢၼ်ႇယဝ်ႉ ဝၢႆးၼၼ်ႉ 200 ပီပၢႆထၢင်ႇထၢင်ႇ မၼ်းၸၢႆးတေလႆႈၶိုၼ်ႈပဵၼ်ၶမ်းသၢင်ႇၵျႃႉၼႅၼ်ႈ မႂ်ႇႁိုဝ်တွၼ်းၼႃႇ မုင်ႈႁႄႉၽေးၶဵၼ် ပၼ်ႁူမ်ႈၵတ်းယဵၼ်။ ၽွင်းမိူဝ်ႈၶုၼ်ႁေႃၶမ်း ဢသေႃးၵ ႁဵတ်းပွႆးပူႇၸေႃႇ ထၢတ်ႈမျၢတ်ႈၵဝ်ၽြႃးပဵၼ်ၸဝ်ႈၼၼ်ႉ မၼ်းၸၢႆးတေၵေႃႉၵႅတ်ႇၶႄႁႄႉပၼ် လၢႆလွင်ႈလၢႆဢၼ်ၽေးၵႅမ် ၵႃႈတၢမ်းယူႇႁူမ်ႈၵိၼ်ႁူမ်ႈၵၢင်တဵဝ်း ၼႆလႄႈ ပေႃးဝႃႈၽြႃးပဵၼ်ၸဝ်ႈ ၶဝ်ႈသူႇပရိၼိပ်ႉပၢၼ်ႇ ၵေႃႈၶၢၼ်းလိုမ်းသဵင်ႈ ၵိုတ်းဝႆႉသႃႇသၼႃႇၶမ်းလႅင် ၽုင်းငဝ်းပၼ်ႁႂ်ႈႁဝ်းၵဝ်သူ ၵွပ်ႈပိူဝ်ႈဢီးလူၸိူဝ်းဢၼ်ယင်းၵိုတ်း ၽူင်ႉၽၢႆးသဵၼ်ႈ ဢမ်ႇလႆႈသုၼ်ႇတေႃႇတူၼ်ၼေႃႈ။ ဝၢႆးၽြႃးပဵၼ်ၸဝ်ႈ ၶဝ်ႈသူႇပရိၼိပ်ႉပၢၼ်ႇယဝ်ႉ 200 ပီပၢႆထၢင်ႇထၢင်ႇ ဢွင်ႈတီႈၼႂ်းၶွင်ၵုၼ်ၸိုင်ႈ ယင်းမီးတီႈပိုင်ႈသႃႇသၼႃႇ လုၵ်ႈႁၵ်ႉပုတ်ႉထဝူင်းၵႅၼ်ႇ ၸဝ်ႈၼုမ်ႇထဝ်ႈၵုမ်းၵေႃႈ ႁေႃးတၢၼ်ႈသဵင်တြႃး ထိုင်ႁွတ်ႈႁဝ်းႁႃးမႃးယဝ်ႉဢေႃႈ။ ၼႆလႄႈ မိူဝ်ႈၼၼ်ႉ တီႈၼႂ်းမိူင်းမထုရႃႇ ၼမ်ၼႃၵူၼ်း ၶွၼ်ႇၵုင်ႇဢွၼ်ထိုင်ပွင်ႇ ၸၼ်ႉႁွင်ႇၼိူဝ်တႂ်ႈ ၸမ်ၵႂ်ႈမျႃးမူႇ ဢွၼ်ၵၼ်ထိုင်သူႇၵႆႉလႄႇသိူၵ်ႈ ၶႂၢင်တိူၵ်ႈဝဵင်းပျေႃႇ ၵူၼ်းၵႃႉၼမ်လၢႆ။ တီႈၼႂ်းဝဵင်းမထုရႃႇၼႆႉ ယင်းမီးၶိင်းပုင်ႇၼႃးၶုပတႃႇ လႄႈ ၼၢႆးပုင်ႇၼႃးၼိယႃႇ သွင်ၶႃ ႁွမ်ၽႃႁိူၼ်းယေး ၼၢင်းမေးၶုၼ်ၽူဝ် ႁူဝ်ၸႂ်လေႃးပွင် သဝ်းဢွင်ႇၶိင်ႇဝၼ်းသၢႆ ယူႇမူၼ်ႈတဵဝ်း။ ၼႆလႄႈ ၶိင်းပုင်ႇၼႃးၼႆႉ သမ်ႉပဵၼ်ၵူၼ်းၵႃႉလႅၼ်ၵႆ ပႆပႆမိူဝ်းမိူဝ်း ၸွမ်းႁိူဝ်းၼႂ်းၼမ်ႉ ၼိူဝ်ၵုင်းၼိူဝ်လွႆ သုတ်းၽႆးတၢင်းယၢဝ်း ၶၢဝ်ၽွင်ႁႂ်ႈတိူဝ်းလၢႆ ၸၢတ်ႈၵူၼ်းၵႃႉၵူၼ်းၶၢႆ ႁႃႁွၼ်ႇလႄႇၸွတ်ႇ။ ၼၢႆးပုင်ႇၼႃးၸမ်ႉ ယူႇႁိူၼ်းၽုၺ်ႇလၢၼ်ႉၶၢႆသႅင် ၸတ်းတႅင်ႇႁႃၵျၢပ်ႈ ဢလၢပ်ႈဢိင်ယွၼ်ႇလႆႈဝႃႈ မေႃၼႃႇသုတ်းတီႈၼႃႈၵီႈၸႂ်ပၢင်ႇ ၼႂ်းၶွင်ထုင်ႉယူႇသၢင်ႈပႅင်း ၵွတ်ႇၽူဝ်လႄႈတင်းမေးတဵဝ်း။ ၵူၺ်းၵႃႈ သမ်ႉဝႃႈသွင်ၶႃယူႇႁူမ်ႈၵၼ်မႃး ႁိုင်တၢၼ်ႇတၢၼ်ႇသေၵေႃႈ လုၵ်ႈလၢင်းႁူႉၶေႃႈ ယင်းပႆႇပႃႉၽႃႉၵိူတ်ႇ ႁႅင်ႈႁိူတ်ႇပီၼီႈ ဢၢႆႈယီႈသၢမ်သႂ် ယင်းပႆႇမူၼ်ႉယူႇသၢင်ႈ ၵႄႈဝၢင်းတပ်ႉပွတ်ႇ ႁိုဝ်သမ်ႉၸပ်းတွင်ႉပႃႉပူႇ။ သမ်ႉဝႃႈ ၶႂ်ႈလႆႈၶႂ်ႈမီး လုၵ်ႈလၢင်းတၢၼ်ႇလႂ်သေၵေႃႈ တွၼ်ႈယင်းမီးၶၢင်းဢီႈသဵင် လင်သထၢင်ႇႁိူၼ်းၽူၺ် ဢလူၺ်ႈ ဢလူၺ်ႈ ဢုပ်ႇၵႂၢမ်းသုမ်မွၵ်ႇတၢၼ်းၼၼ်ႉယဝ်ႉ။ ၼႆလႄႈ ဝၢႆးၼၼ်ႉ ၶိင်းပုင်ႇၼႃး ၶုပတႃႇ ၸင်ႇဢၼ်မိူဝ်းၵႃႉမိူဝ်းၶၢႆ တီႈမိူင်းပႃႇတလိပုတ်ႉ ပိူင်ၼၢၼ်ႇ ထူပ်းပၼ်ၸၢင်းၶမ်း မၼ်းၵေႃႈ သွင်ၶွၼ်မိုဝ်းလမ် ႁူမ်ႈႁွမ်းသုမ်ၵႂၢမ်းဝႆႈသင်ၶႃႇ ၼၼ်ႉၵေႃႈ ၶဝ်ပဵၼ်ရႁၼ်းတႃႇၶမ်းၸဝ်ႈ ၶဝ်ၸိုဝ်ႈ သႃႇၼၵဝႃႇသိၼ ၼႆယူႇ။ ၽိၵ်ႉၶုၵၢၼ်းမဝ်ႇ ၸဝ်ႈမျၢတ်ႈမုၼ်ယႂ်ႇ ၶိင်းမၼ်းထူပ်းသႂ်ႇယဝ်ႉ မူပ်ႇဝႆႈဝၼ်းတႃႇ လွင်ႈၵပွင်တၢၼ်းတဵဝ်း။ မိူဝ်ႈၼၼ်ႉ ၶိင်းမၼ်းယွၼ်းသူးတိူင်ႇၵၢဝ်ႇဝႃႈ ၼင်ႇၵႃႈလႆႈလူႇလႆႈတၢၼ်းၼႆႉ ယွၼ်းႁႂ်ႈႁဝ်းၶႃႈ မီးမႃးလုၵ်ႈလႃႈၸၢႆးၼေႃႈ ၼႂ်းတီႈႁိူၼ်းႁေႃမုင်းယူႇသၢင်ႈ ယၢမ်းၶႃႈမီးလုၵ်ႈလၢင်းလီ။ ၵမ်းၼၼ်ႉ ၶမ်းၸဝ်ႈၸင်ႇဝႃႈ လီယဝ်ႉ လီယဝ်ႉ ၼင်ႇဢၼ်တၵႃႇႁဝ်းၶဝ်တႂ်ႈမွင်း သူးတွင်းၸႂ်မၢႆ ႁႂ်ႈမၼ်းၸဵဝ်းပဵၼ်မႃး ၽႂ်းၽႂ်းၽၢႆၽၢႆသေၵမ်း ၼင်ႇၵႃႈႁူဝ်ၸႂ်ၸေႃးလမ်း ၶိင်ႇဝၼ်းပီၶႂ်ႈလႆႈ မိူၼ်ၼင်ႇၸႂ်ၶႂ်ႈ ပဵၼ်တႃႇ ၼႆလႄႈ မိူဝ်ႈၼၼ်ႉ ၶိင်းမၼ်းၶုပတႃႇ ၸင်ႇဝႃႈ ၽၼ်ႇတေႇ ၽၼ်ႇတေႇ ဝႃႈၵႃႈတွၼ်ႈသိၼ်ၸၢင်းၶမ်းဢိူဝ်ႈ ပေႃးဝႃႈ ၶႃႈႁဝ်းမီးမႃးလုၵ်ႈၸၢႆးၽၢင်သႂ်တႂ်ႈ ဝဵၼ်းမႂ်ႇၵၢၼ်ၶမ်း ဝၢင်းတမ်းသၢင်ႈႁဵတ်းလီ ပဵၼ်တပႄးၸဝ်ႈထီးဝိသေႇၶျႃႇ ၼႆလႄႈ ဝၢႆးၼၼ်ႉ ပူၼ်ႉမႃးဢမ်ႇထၢၼ်ႇႁိုင်ၼႃႇ ၶိင်းမၼ်းမီးမႃးပုတ်ႉတၸၢႆးဢၢႆႈ ဝႃႈငၢႆႈလိူဝ်လွၼ်ႉ ဢၼ်ဝႃႈလုၵ်ႈဢွၼ်ႇလဵၵ်ႉမွၵ်ႇ လဵၵ်ႉမွၵ်ႇ ၵီႈတူၺ်းသႃႇ ၸၢႆးလူႇႁူဝ်ၼူမ်း မၼ်းၵေႃႈသႅၼ်ၸူမ်းတႄႉယဝ်ႉဢေႃႈ။ ၵမ်းၼၼ်ႉ ၶိင်းမၼ်းၶိုၼ်းၵႂႃႇဝူၼ်ႉၸေႃႇ ၵႂၢမ်းၶေႃႈဝႃႇၸႃႇ ပေႃးဝႃႈၵဝ်ၶႃႈ မီး ပုတ်ႉတၸၢႆးဢၢႆႈ ယုမ်ႉယၢႆႈလီၼႅၼ်ႈ တၵ်းႁႂ်ႈၶပ်ႉၸႅၼ်ႇ ယုၵ်ႉယဵပ်ႇယၢင်ႈ ၼႂ်းသႃႇသၼႃႇ ႁဵတ်းၸဝ်ႈၸၢင်းမုၼ်။ မိူဝ်ႈၼၼ်ႉ ၶိင်းမၼ်းၸင်ႇဢၼ်ယုၵ်ႉမိုဝ်းသုတ်းၶႅၼ် ပဵၼ်မိုဝ်းသုတ်းသွၵ်ႇသေ တိူင်ႇၵၢဝ်ႇဝႃႈ ပေႃးဝႃႈၵဝ်ၶႃႈမီးမႃးလုၵ်ႈၸၢႆးထႅင်ႈၵေႃႉၼိုင်ႈ ၸင်ႇၵွႆႈဢွၼ်မိူဝ်းႁဵတ်းမုၼ်ႁဵတ်းၸၢင်း ႁႂ်ႈပေႃးသၢင်ႈလၢင်းၽၢႆႇၶူင်းၵုၼ်မျၢတ်ႈၵၢၼ်ၼႆယဝ်ႉ။ ၼႆလႄႈ ၼႆႉၵေႃႈ ဢမ်ႇပေႃးထၢၼ်ႇႁိုင်ထိုင်ၼၢၼ်း မေးမၼ်းၸပ်းမၢၼ်းပႃပုမ် ဢုမ်ႈယုမ်ႈၶိုၼ်ႈၶိုၼ်ႈလူင်းလူင်း မၢင်ပွၵ်ႈသေၵေႃႈ ငဝ်ငဝ်သုင်သုင် ၵွပ်ႈတၢႆၶုၼ် ၼႂ်းတွင်ႉပုမ်ယွၼ်ႇ။ ၼႆႉၵေႃႈ တွၼ်ႈၼၼ်ႉ ၼင်ႇၵဝ်ႇ ၶိင်းမၼ်းပၢၵ်ႇဝႃႈ ပေႃးဝႃႈၵိူတ်ႇမႃးထႅင်ႈၵေႃႉၼိုင်ႈ ၸင်ႇၵွႆႈဢွၼ်မိူဝ်းႁဵတ်းသၢင်ႈသမၼေႇ ပုတ်ႉတေႇၵုသလမႂ်ႇမျၢတ်ႈ ပွၵ်ႈၼႆႉပွႆႇၵၢတ်ႇလူးၵွၼ်ႇ ဝၢင်းၶႂၢင်ႉသေၵမ်းၼႆဝႃႈ။ ၵမ်းၼၼ်ႉ ထိုင်မႃးလုၵ်ႈၸၢႆးၵေႃႉထူၼ်ႈ 3 ပီပီ သမ်ႇၽႃႇႁဵဝ်းလီတူၼ်မျၢတ်ႈ လုၵ်ႉတီႈၶူင်းၼၢတ်ႈမႃးတေႇ တီႈၼႂ်းသၼ်ထေႇမႄႈ ဢွၵ်ႇၽႃႇၵုင်ႇၵႂၢင်ႈ ပႆယၢင်ႈဝၢင်းယွၼ်ႇ ၸပ်းတွင်ႉပုမ်လူင်။ ၽွင်းမိူဝ်ႈၼေႃႇၸဝ်ႈဢုပၵုတ်ႈ မႃးတေႇသၼ်ထေႇၼၼ်ႉ ၼႃႈၵၢၼ်ပေႃႈမႄႈသေၵေႃႈ ပဵၼ်ဢၼ်တိူဝ်းတွၼ်း ၽွၼ်းၵိုၼ်းၼမ်လၢႆ လွင်ႈၵႃႉလွင်ႈၶၢႆၶမ်းငိုၼ်း ဝၼ်းၶိုၼ်းၵႅၼ်ႇ ႁူဝ်ႁူင်ႇၼမ်ထူၼ်ႈတဵဝ်း။ ၸင်ႇဝႃႈၼႆယဝ်ႉ လုၵ်ႈလီဢွၼ်ႇ ႁႂ်ႈပေႃႈမႄႈသိူဝ်းသၢၼ်း တေႃႈယင်းၸပ်းမၢၼ်းၵၢင်တူဝ် ယင်းလႆႈသိူဝ်းၼူဝ်ႇၵွပ်ႈပိူဝ်ႈၸႂ်လဝ်ႈ ပဵၼ်ဢၼ်သိူဝ်းယဝ်ႉ ၵႄႈႁိူၼ်းလူင် မီးမၢၵ်ႈၼႅၼ်ႈၼႃ။ မိူဝ်ႈၼၼ်ႉ ပေႃးဝႃႈၼေႃႇလွင်းၸဝ်ႈ ၵိူတ်ႇဢွၵ်ႇတွင်ႉမႄႈမႃးယဝ်ႉ ပေႃႈၸဝ်ႈၸင်ႇတၢင်ႇပၼ်ၸိုဝ်ႈဝႃႈ ဢုပၵုတ်ႈၸၢႆးၼေႃႇ ၵွပ်ႈပိူဝ်ႈလႆႈသႃႇယဝ်ႉလိူင်ႇမၢၵ်ႈ ဢမ်ႇယၢၵ်ႈသင်ထႃႇ မိူၼ်မိူဝ်ႈဢွၼ်တၢင်းၼႆယဝ်ႉ။ ၸဵမ်မိူဝ်ႈမၼ်းၸၢႆးမႃးယူႇ ၼႂ်းပတိသၼ်ႇထေႇ ငိုၼ်းၶမ်းဢုၵ်ႉၸႃႇ ဢမ်ႇဢေႇႁႃငၢႆႈ ယုမ်ႉယၢႆႈသိူဝ်းၵျေႃႇ ႁဵတ်းၵၢၼ်ဢီႈသင်သေၵေႃႈ သင်ႇတေႃႇတႄႉၼင်ႇဝႃႈ ႁွင်ႇသႃႇတွၼ်ႈၼႃႇ ပေႃးမၢၵ်ႈမီးလီ။ ၵွပ်ႈပိူဝ်ႈၼၼ်လႄႈ ပေႃႈၸဝ်ႈၸင်ႇတၢင်ႇပၼ်ၸိုဝ်ႈဝႃႈ ၸၢႆးဢုပၵုတ်ႈပိူင်ၼႆ ၸမ်ၵႆတွင်းတွင်း ယၢမ်းၽွင်းၶၢၼ်ႇ သဵင်ၵၢင်ၼိင်ႇၸလေး ႁဝ်းမႃးသပ်းသေ မွၵ်ႇမွၼ်းသီ ထမ်ႇမလင်ႇၵႃႇ သဵင်မူၼ်းၼၼ်ႉယဝ်ႉ။ ဢုပၵုတ်ႉတ ဢမ်ႇၼၼ် ဢုပၵုတ်ႈ ဢၼ်ဝႃႈၼႆႉ ၵႂၢမ်းတႆးႁဝ်း တေပွင်ႇဝႃႈ ဢုပ လွင်ႈလူၺ်ႈၽေးဢၼ်ႇတရႄႇ တင်းသဵင်ႈတင်းလူင်တင်းမူတ်း ယူတ်းၸေး လွင်ႈတၢင်းၶီၵူႈ ၵူႈပိူင်ၵူႈသၢမ် မိူၼ်ၼင်ႇ ၽေးဢိူဝ်ႈၽေးယၢၵ်ႈ ၽေးၼၵ်းလမ်းတႅၼ်ႇ ၽေးႁႅၼ်ႇၵွင်ႉႁၢႆႉ ၽေးလၢႆႉၵျၢမ်းၼႃႇ လွင်ႈလူၺ်ႈသပ်ႉပဢၼ်ႇတရႃႇ တင်းသဵင်ႈၼၼ်ႉၼႃႇၼေႃႈ ပၼ်ႁႂ်ႈတႅမ်ႇယေႃႈတူင်ႇတမ်ႇ ၽေးၵူႈပိူင်သႅၼ်းၼၼ်ႉယဝ်ႉ။ ၵုတ်ႉတ ပွင်ႇဝႃႈ ႁႄႉၵင်ႈၶႄၵႅတ်ႇ ပႅင်းမျၢတ်ႈပၼ်ႁူမ်ႈ ဢမ်ႇႁႂ်ႈသႅပ်ႇသူမ်ႈၵိၼ်းတိပ်ႇ ဢမ်ႇႁႂ်ႈၶမ်ႁိပ်ႇတုၵ်ႉၶ ဢမ်ႇႁႂ်ႈထူပ်းၸႃႉသေထၢၵ်ႈ ၵွႆးၵႃႈႁႄႉၵႅတ်ႇၵင်ႈ မိူဝ်ႈလုၵ်ႉမိူဝ်ႈၼင်ႈတိုၼ်း ဢမ်ႇပၼ်ႁႂ်ႈထူပ်းၶဵၼ် လၢႆးတႃႇတွင်းဢၢႆမၼ်းတႄႉ ဢုပၵုတ်ႉတ ဢၼ်ဝႃႈၼႆႉ ၸဝ်ႈဢၼ်ၵႅတ်ႇၶႄႁႄႉပၼ်သေမဵဝ်း ဢမ်ႇႁႂ်ႈတၼ်းၸဵဝ်းထိုင်တူဝ် ႁႂ်ႈဢၼ်သိူဝ်းၼူဝ်ႇဝၼ်းၶိုၼ်း ၵႅဝ်ႈသႅင်ၶမ်းငိုၼ်းယူႇ ၵၼ်ယဵၼ်လွတ်ႈလၢၼ်ႇလွတ်ႈမႆႈတႄႉၼေႃႈ။ ၼႆလႄႈ မိူဝ်ႈၼၼ်ႉ ၶမ်းၸဝ်ႈသႃႇၼၵႃႇဝႃႇသီႇၼႃႇ ႁူႉယဝ်ႉလီလီ ၼေႃႇလွင်းလုၵ်ႉဢဝ်မိူင်းၽီလူင် တေမႃးႁဵတ်းလုၵ်ႈၸၢႆးၵတ်းဢေႇသွင်ၶႃ ၼႂ်းတီႈၽိူဝ်ႇၼႃႈႁိူၼ်းမုင်း ႁွႃးႁူမ်ႈႁွမ်းၵဵၼ်သင်သင်ယူႇ။ ပေႃးဝႃႈထိုင်မႃးၶၢဝ်းယၢမ်း ၼေႃႇၸဝ်ႈထုၵ်ႇလီၼုင်ႈ သၢင်ႈသိမ်းဝၢင်းၸၢင်ႈယၢပ်ႇ။ ပေႃးဝႃႈထိုင်မႃးၶၢဝ်းယၢမ်း ၼေႃႇၸဝ်ႈထုၵ်ႇလီၼုင်ႈသၢင်ႈ သိမ်းဝၢင်းၸၢင်ႈယၢပ်ႇ ႁႄႉတၢပ်ႈဢႃႇယုင်ႇ ၶမ်းၸဝ်ႈသရၼႃႇ ၶမ်းၸဝ်ႈသႃႇၼၵႃႇဝႃႇသီႇၼႃႇသေၵေႃႈ ၽႅဝ်ႁွတ်ႈၼႂ်းၽုင် မုင်ႈၶူဝ်လိုဝ်ႈၶေႃႈသိုဝ်ႈ ယေႃးသူႇၽႅဝ်ႁွတ်ႈႁိူၼ်းယေး။ မိူဝ်ႈၼၼ်ႉ လွင်းၸဝ်ႈဢုပၵုတ်ႈ တိုၵ်ႉၼင်ႈၶၢႆသႅင် ၼႂ်းလႅင်ၵူၼ်းၶွၼ်ႉ ၵဝ်ႇႁွၼ်ႈမႂ်းသူ ပဵၼ်မူႇပဵၼ်မုၵ်ႉ ၼင်ႇႁၢင်ႈသၵ်းသုၵ်ႉလူဝ်ႇလူဝ်ႇ ၵူၼ်းၶူဝ်ၶပ်းၵေႃႇၶွၼ်ႈ လႆႁွၼ်ႈမျႃးမူႇၵိုၼ်းၵၢမ်ႇၼမ်လၢႆ။ ၵွပ်ႈပိူဝ်ႈဝႃႈ ဝၼ်းလႂ် ၸၢႆးဢွၼ်ႇဢုပၵုတ်ႈ မႃးၼင်ႈၶၢႆသႅင်သေၵေႃႈ ၼင်ႇႁၢင်ႈဝၼ်းၼၼ်ႉ ၶၢႆလီသုတ်းတိုၼ်း ငိုၼ်းၶမ်းပဵၼ်ၵွင် ဢွၼ်ထွင်ႇမႃးပၼ်ႁႅင်းဢႃႇ ဢွၼ်ထွင်ႇမႃးပၼ်ႁႅင်းဢႃႇ ယၢမ်းၶၢႆၶိင်ႇဝၼ်းသၢႆၵူႈမိူဝ်ႈတႄႉယဝ်ႉ။ ၸင်ႇဝႃႈယဝ်ႉ ဢိင်ၼိူဝ်လွင်ႈတၢင်းမၼ်းမီးပိူင်ၼႆ ႁဝ်းၶႃႈ တေႃႇၼင်ႇၸိူင်ႉၼႆၵေႃႈ ပေႃးဝႃႈၽုၺ်ႇသႅင်ၽုၺ်ႇလၢၼ်ႉၼႆၸိုင် ပၢင်ဢႁုၼ်ႇႁၢင်ႈၶမ်းၸဝ်ႈ ၽႅဝ်ထိုင်ၼႂ်းၶၢၼ်းၵွၼ်းၵၢၼ်း လွတ်ႈထမ်းသၢႆပူႇၸေႃႇ ႁုၼ်ႇႁၢင်ႈၸဝ်ႈႁဝ်းၼၼ်ႉ ႁႂ်ႈသႂ်ႇၼႂ်းပၢၼ်ႉငိုၼ်းပၢၼ်ႉၶမ်းသေယဝ်ႉ ဢဝ်ၼမ်ႉသႂ်သႂ်ထွၵ်ႇလေႃႇ ႁႂ်ႈမိူၼ်ၼင်ႇၶမ်းၸဝ်ႈတူၼ်ၼေႃႇ သဝ်းသၢင်ႈဝိမႃႇၼမႂ်ႇ ႁိူဝ်ႈၽူၺ်ၼေႃႇ ၼႂ်းၼမ်ႉၼွင်ၽွင်းၼၼ်ႉၼေႃႈ။ ဢိၵ်ႇလူၺ်ႈလွၵ်းလၢႆးပူႇၸေႃႇ ၼိုင်ႈ သွင် သၢမ် သီႇ မိူၼ်ၼင်ႇႁဝ်းၶႃႈ ၸႅၼ်ႇၸီႇၼႄႁႂ်ႈၶေႃႈၸႂ်သဵင်မၢၼ်ႈ သင်ၶႂ်ႈၵၢင်လၢၼ်ႇ ၽေးၽယႃးမိုၼ်ႇၸွင် ၵူဝ်ၶႂၢင်ႉထူမ်ႈတေႃႇ ၼႂ်းၼႃႈႁိူၼ်းႁေႃ လႄႈတေႃႇၶတ်းၸႂ်ၵျူဝ်းၸႃး ပၢင်းမႃးႁုၼ်ႇႁၢင်ႈ ၸဝ်ႈႁဝ်းသေၼၼ်ႉ ၶယၼ်တွၼ်းၸွမ်းလၢႆး ဝၼ်းငၢႆးပီပၢၼ် တႃႇတေတိူဝ်းမၢၼ်ႇငိုၼ်းၶမ်း ၸေႃႉလမ်းလူဝ်ႇ မီးမေႃယုမ်ႇမၢတ်ႈ ၽေးၶဵၼ်တၵ်းၵႂႃႇ ၵႆၵႃႈတဵဝ်း။ ၵႃႇထႃႇပႃႇလိ ပူႇၸေႃႇလူႇတၢၼ်း ၸဝ်ႈႁဝ်းၼၼ်ႉ ၼမေႇတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႇတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႇတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုပၵုတေႃး ၸ မႁႃႇထေႇရေႃး သမ်ႇပုတ်ႉထေၼ ဝိယႃႇၵတေႃး မႃႇရၺ်ႇၸ မႃႇရၽရၺ်ႇၸ သေႃးႁိတႃႇ ၼိ မႁႃႇထေႇရေႃး ၼမသိတႃႇဝႃႇ ပတိထိတေႃး ဢႁင်ႇ ဝၼ်ႇတႃႇမိ။ ဢိထႃႇၼေႇဝ ဢုပၵုတင်ႇ ၸ မႁႃႇထေႇရင်ႇ ယင်ႇယင်ႇ ဢုပထဝင်ႇ သႃႇတင်ႇ ဝိထင်ႇသေတိ ဢသေႇသတေႃး မႁႃႇလႃႇၽင်ႇ ၽဝၼ်ႇတုမေႇ။ ပိူင်ၼႆႉၸမ်ႉၼေႃႈ ႁႂ်ႈဢၼ်သူၶေႃးၵူဝ်ႁိူၼ်းႁေႃ ၵမ်ႇဝႅင်ႇၵေႃႈ ၵတ်းၸိုၼ်ႈသႃႇယႃႇ ႁႂ်ႈလႆႈယူႇလီၸိုၼ်ႈၸၢင်ႇ လၢႆလွင်ႈလၢႆယၢင်ႇတဵမ်ထူၼ်ႈ လႆႈမူၼ်ႈလႆႈပျေႃႇ ၵႃႉသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ၼႃႈၵၢၼ်ၸဵဝ်းဢွင်ႇ သႂ်သွင်ဝၼ်းၶမ်းၸဝ်ႉ ဢိၵ်ႇလႃႈႁူင်သႃႇသိူဝ်းသႃႇ ၵၼ်ၵူႈယိင်းၸၢႆးလူၺ်ႈတႃႉ ၼင်ႇၵႃႈၽေး သပႃႉၽေး လၢၼ်ႇသပႃႉလၢၼ်ႇ ၶဵၼ်သပႃႉၶဵၼ် တင်းမူတ်းတင်းသဵင်ႈ ပိုင်ႈဢိင်ၵုင်ႇတေႃႇၶမ်းၸဝ်ႈသေယဝ်ႉ ႁႂ်ႈမၼ်းမူတ်းၵဵင်ႈႁၢႆႁၢင်ႇ ဢွင်ႈတီႈၼႂ်းၶႂၢင် ယင်ႉယွၼ်ႇလိုဝ်ႈယၢမ်းၶႃႈ ၸေးၵူႈႁိူၼ်းလင် လွင်ႈဢမ်ႇလီတင်းသဵင်ႈတင်းမူတ်း ႁႂ်ႈမၼ်းၸဵဝ်းယူတ်းႁၢႆလၢႆ ဝၼ်းသၢႆပီႁႂ်ႈထူမ်ႈၺႃး ၸဵမ်ပိူၼ်ႈႁဝ်းႁႃးၵဝ်ႇသူၸိူဝ်းငိၼ်း ၶဝ်ႈၼႂ်းႁူတုင်းၽၢင် ဢဝ်ၸဵမ်ၸၢႆးၼၢင်းယူႇသဝ်း ထၢင်ႇထွမ်ႇၸေႃးၼႆယဝ်ႉ။ တေဢဝ်ၼႆႉတေႃႇႁွတ်ႈဝၼ်းလိုၼ်းထိုင်ပၢႆ ႁဝ်းၶႃႈတင်းသဵင်ႈတင်းလၢႆ ၶိင်းၼၢႆးဝၼ်းငၢႆး ပူႇၸေႃႇၶဝ်ႈထေႃႇမူႇၸႃႇ တႃႇပေႇၶမ်းၸဝ်ႈတွၼ်ႈသိၼ် ၽြႃးၸိုဝ်ႈလိုဝ်းလင် မႁႃႇဢုပၵုတ်ႉတထေႇရႃႇ။ ၵမ်းၼႆႉ ၶၼ်ၼိုင်ႈ ထမ်ႇမလင်ႇၵႃႇ ရႃႇၸဝၢင်ႇၶမ်းၸဝ်ႈ ၵမ်ႇမၸွင်ႇၵွႆႈပၼ် ႁႂ်ႈၼုမ်ႇထဝ်ႈၸိူဝ်းၶႂ်ႈမွင်းထွမ်ႇ ႁႂ်ႈလႆႈၵဵပ်းၸွမ်းႁတ်ႉတယႃႇ ႁူၺ်ႈၸိၵ်းမူႇလိၵ်ႈထမ်းၸႃႇ ယွၼ်းလိုဝ်ႈႁွမ်လူမ်း မေႃလိၵ်ႈယွၼ်းလိုဝ်ႈႁွမ်လူမ်း ၵမ်းၼိုင်ႈၵွၼ်ႇၼေႃႈ။ သူၺ်ႇသူၼေႃႈ။ သႃႇထု သႃႇထု သႃႇထု။ ရႃႇၸဝၢင်ႇၸဝ်ႈဢုပၵု ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်ၶၼ်ၼိုင်ႈ တီႈၼႆႈၶႃႈဢေႃႈ။ တြႃးၸဝ်ႈ ရႃႇၸဝၢင်ႇၸဝ်ႈဢုပၵု တေၶိုၼ်းသိုပ်ႇၽတ်းႁေႃးထွမ်ႇငိၼ်း တွၼ်ႈၵၼ်ၶၼ်သွင် တီႈၶႃႈဢေႃႈ။ ၼႆလႄႈ ၵမ်းၼႆႉ တုတိယၵၼ်ႇတ တုတိယၵၼ်ႇတမ်ႇ ထမ်ႇမမ်ႇတြႃးမျၢတ်ႈ တရေႇသိုပ်ႇလၢတ်ႈႁေႃးဢွၵ်ႇ ၼႄမွၵ်ႇၼွင်ႉပီႈ ၼႂ်းတီႈပၢင်လူႇ ၸုမ်းမူႇပႂ်ႉထွမ်ႇမၢတ်ႈယၢမ်းၶႃႈ တၵ်းၶႆႈပၢႆႈၼႄ ရႃႇၸဝၢင်ႇသိူၵ်ႈပိုၼ်းၸဝ်ႈဢုပၵုတ်ႈႁဝ်းၼႆႉ တွၼ်ႈငဝ်ႈမၼ်းၼၼ်ႉ ၽၢႆႇမၢၼ်ႈသမ်ႉပဵၼ်ၼိုင်ႈမဵဝ်း ၽၢႆႇထႆးသမ်ႉပဵၼ်ၼိုင်ႈမဵဝ်း လမ်းႁဵဝ်းသွင်ၵေႃႈ တရေႇၶၵ်ႉထေႃးတမ်းပၢႆး ၶိင်းၼၢႆးထွမ်ႇၼႃႈလႄႈပွင်ႇၸႅင်ႈၶႃႈၼေႃႈ။ ပုၼ်ႈတႃႇမူႇႁွႆးတွႆႇၼႆႉ တရေႇပၢင်ဢဝ်တၢင်းထႆး ႁဵတ်းပဵၼ်ၵႂၢမ်းတႆးသဵင်ဝၢၼ် ၶၢၼ်ပၼ်လွႆးလွႆး ၼႂ်းပွႆးပဵၼ်ပၢင် ၼႃႈမၢင်ယိင်းၸၢႆး လၢႆးထမ်းၶေႃႈၸင်ႇၽႄ ထွမ်ႇႁႂ်ႈပွင်ႇပွင်ႇ။ ၽၢႆႇမၢၼ်ႈၼၼ်ႉ ၸဝ်ႈဢုပၵုတ်ႈႁဝ်းၼႆႉ မႄႈမၼ်းၸဝ်ႈၵိူတ်ႇတီႈၼႂ်းတွင်ႉပႃ ၶမ်းၼႆႉၼႃႇ ၶဝ်ပဵၼ်လုၵ်ႈၵဵပ်းၶုၼ်ၸဝ်ႈရႃႇၸႃႇဢုပ်ႉပိူင်ႇ ပိူၼ်ႈၸၢၼ်းႁွင်ႇ သဝ်းၼင်ႇႁေႃထီးၼႆႉၼေႃႈ။ ၵူၺ်းၵႃႈ ၽၢႆႇထႆးသမ်ႉ ၶမ်းၸဝ်ႈၶဝ်ပဵၼ်လုၵ်ႈၸၢႆးမၢႆသၢမ် ၶိင်းပုင်ႇၼႃး ၶုပတႃႇလႄႈ ၼၢႆးပုင်ႇၼႃးၼိယႃႇ တီႈၼႂ်းမိူင်းမထုရႃႇၼႆႉယူႇ။ ၶိင်းပူႇၼၢႆးၵူႈၵေႃႉ ထွမ်ႇၶဝ်ၼႃႈဝွင်ႇ လႅင်းၸႅင်ႈၼႂ်းၸႂ် ၼႆလႄႈ မိူဝ်ႈၼၼ်ႉ ပေႃးဝႃႈ ၶမ်းၸဝ်ႈသႃႇၼ ၵႃႇဝႃႇသီႇၼ ႁွတ်ႈၽႅဝ်ႁိမ်းၸၢႆး မၼ်းၵေႃႈ ယိုၼ်ႈတၢႆလူႇႁၼ် ယိုၼ်ႈပၼ်လွင်ႈတၢၼ်း တမ်ႈတီႈမုၼ်သိၼ်ယႃႇႁၢၼ်းၼေႃႇ မွၼ်းသႂ်ႇၽိူၵ်ႇၸိုၼ်းၼၼ်ႉၼေႃႈ။ ၸဝ်ႈႁဝ်းသႃႇၼ ၵႃႇဝႃႇသီႇၼသေၵေႃႈ ႁေႃးထမ်းပၼ်ၼႄ ၸၵ်းၽႄမွၼ်းတြႃး မၼ်းၸၢႆးသေၵေႃႈ ယိၼ်းၵျႃႉသွင်ႁူ သေႃးတူႇသၢင်ႇလၢင်ႇ ၽွင်းမိူဝ်ႈတွၼ်ႈၶုၼ်ၶမ်းၸၢင်ႇ ၸဝ်ႈငဝ်းသႂ် မိူဝ်ႈၶၢဝ်းၼႂ်းထမ်ႇမတေႇသၼႃႇ။ ပေႃးဝႃႈ ၼေႃႇလွင်းၸဝ်ႈဢုပၵုတ်ႈ လႆႈၸႅင်ႈႁၼ်ထမ်းယဝ်ႉယႃႇ ယၢၼ်သင်ႇၶႃႇၵၢၼ်းမဝ်ႇ ၶိုၼ်းတဝ်ႈတၢင်းပဵၼ် မိၼ်သၢၼ်ဢႃႇၵႃႇသ ဝၢႆႇပွင်မိူဝ်းၵႂႃႇ ႁဵင်းတီႈထၢင်ႇသဝ်းၼၼ်ႉယဝ်ႉ။ ဝၢႆးၼၼ်ႉ ၸၢႆးဢွၼ်ႇဢုပၵုတ်ႈၵေႃႈ မွၵ်ႇၶေႃႈမႃႇတႃႇပိတႃႇ ဝႃႈ ဢၼ်ၶႂ်ႈထၢမ်ၼႂ်းသႃႇသၼႃႇမုၼ်မျၢတ်ႈ မွၵ်ႇလၢတ်ႈတုၵ်းတဝ်ႈ ယၢမ်းၽဝ်ႇၼႂ်းမၢင် ဢၢင်ႈမိူဝ်းၵႂႃႇ တီႈၼႂ်းသႃႇသၼႃႇ ဝဵင်းၼုင်ႈၵၢၼ်းလိူင်။ ၵမ်းၼၼ်ႉ ၶိင်းပုင်ႇၼႃး ၶုပတႃႇၵေႃႈ ၸင်ႇဢၼ်ဝူၼ်ႉၸေႃႇဝႃႈ ဢေႃႈ ဢေႃႈ ပေႃးဝႃႈ လုၵ်ႈၸၢႆးၵေႃႉပၢႆၵဝ်ၼႆႉ မိူဝ်းႁဵတ်းရႁၢၼ်း သႃႇမၼေႇပိူင်ၼႆ ဝဵၼ်းမႆႉၵၢၼ်းၶမ်း ၼင်ႇထုင်းပိူင်ၼေႃႇမျၢတ်ႈၶဝ်ၼၼ်ႉ ၶေႃႈၵႂၢမ်းမၼ်ႈၵႅၼ်ႇ ဢၼ်ၵဝ်ပၼ်ဝႆႉ တီႈယၢၼ်သႃႇၼၵႃႇဝႃႇသီႇၼၼ်ႉၵေႃႈ တႃႇတေႁၢႆၵၼ် ႁႃမၼ်းတၢင်းၽိတ်းသေဢိတ်းၵေႃႈ မူတ်းဢိူင်ႇ ဢဝ်လုၵ်ႈၸၢႆးၼုင်ႈၵၢၼ်းလိူင် တၵ်းၶႅမ်ႉသၢင်ႈတေႃႇ။ ၵမ်းၼၼ်ႉ သွင်ၶႃၽူဝ်မေးၵေႃႈ ၸင်ႇဢွၼ်ဢဝ်ၸၢႆးဢုပၵုတ်ႈ မဝ်ႇလုတ်ႈၼႂ်းသႃႇသၼႃႇ ဢွၼ်ႁွတ်ႈမိူဝ်းၵႂႃႇ တႄႉၼင်ႇဝႃႈ ၽၢႆႇၼႃႈဝဵင်းႁေႃ ၵၢၼ်ၽႃႈမႆၶမ်း ၸူမ်းၸိၵ်းၸႂ်လမ်တဵဝ်း ဢွင်ႈတီႈမိူင်းပႃႇတလိပုတ်ႉ။ ပေႃးဝႃႈ လုၵ်ႈၸၢႆးၼုင်ႈသၢင်ႇယဝ်ႉ ၶိုၼ်းသုတ်းယၢၼ်ဢွၵ်ႇၼႂ်းၶွင်မိူင်း ၸိုင်ၶိုၼ်းမႃးတီႈပိုင်ႈႁိူၼ်းယႂ်ႇ သီႇၵေႃႉပေႃႈမႄႈလုၵ်ႈ ၸွမ်းၽႂ်ယုမ်ႉဢုပ်ႇတၢၼ်းၵုမ်းၵေႃႉ ၼႂ်းတီႈႁိူၼ်းႁေႃ။ ဝၢႆးၼၼ်ႉ ၶမ်းၸဝ်ႈဢုပၵုတ်ႈသေၵေႃႈ ယူႇၸွမ်းသိၼ် ၵိၼ်ၸွမ်းထမ်း ၸိုမ်းယမ်းၵၢၼ်လီ သွၼ်သီႇထမ်းတြႃး လၢႆမိူဝ်ႈလၢႆၼႂ် ၵျူဝ်းၸႃးၸိုၼ်ႈ ၶၢင်ႈထေႃႇ ၽိုၵ်းၵျၢင်ႉတၢင်းၽၢႆႇၵၢၼ်မျၢတ်ႈၵူၺ်းယဝ်ႉ။ ၼႆလႄႈ မိူဝ်ႈၼၼ်ႉ ဢမ်ႇပေႃးထၢၼ်ႇႁိုင်သင် ၸဝ်ႈဢုပၵုတ်ႈ ႁူပ်ႉလႆႈဢၽိၺႃႇ ထမ်းတြႃး ၽူင်းဢႃၼမ်လၢႆ ဝၼ်းသၢႆႁေႃးပျေႃး သၽေႃးၸၢင်ႈမီးမေႃ ၵၢမ်ႇဝႅင်းၵေႃႈ ၶမ်းၸဝ်ႈသွၼ်သင်ႇ ပေႃးဝႃႈ ၶမ်းၸဝ်ႈဢုပၵုတ်ႈ ၶိုၼ်းပဵၼ်ရႁၢၼ်းတႃႇတူၼ်မျၢတ်ႈ ၶိုၼ်းမႃးသွၼ်လႃႈၼႄဢၢၼ်ႇ ႁႂ်ႈၸိူဝ်းၸဝ်ႈပီႈၸဝ်ႈၼွင်ႉ ပေႃးလႆႈမီးၺၢၼ်ႇလူင်းလႅၼ်ႇ ၸဝ်ႈၼႂ်းၽင်ႇ ဢၼ်ဝႃႈဝဵင်းငိမ်းၼၼ်ႉယဝ်ႉ။ မိူဝ်ႈၼၼ်ႉ ၸိုဝ်ႈသဵင်ၶမ်းၸဝ်ႈမႁႃႇဢုပၵုတ်ႈ မဝ်ႇလုတ်ႈသၵ်းၸဵင် ပဵင်းၽဵင်ႇဢွၼ်တၢၼ်ႈ ၵူႈဝၢၼ်ႈၵူႈဢိူင်ႇ ၼမ်လိူင်ႇယေႃးယွင်ႈ ယုၵ်ႉတၢင်ႇၵဝ်ႈ မွၵ်ႇလဝ်ႈၵႂၢမ်းသင်ႇ တြႃးၸဝ်ႈၶမ်းလႅင် ရႁၢၼ်းတႃႇဢၼ်ၵိူတ်ႇၶိုၼ်ႈ ၸွမ်းလူၺ်ႈၸဝ်ႈႁဝ်းသင်ႇသွၼ်ဢွၼ်လီၼၼ်ႉ ပေႃးထၢၼ်ႈမီးၵႂႃႇ 18,000 ပႃး ၸွမ်းတြႃးၸွမ်းသိၼ် မေႃမိၼ်ၼႂ်းလူမ်း ၽႂ်ၵေႃႈႁူမ်ႁူမ်ၸူမ်းၸူမ်း ဢမ်ႇမီးၼႅင်ႈလႆႈမျၢတ်ႈတဵဝ်း။ ၼႆလႄႈ ဝၢႆးၼၼ်ႉ ၸဝ်ႈၸင်ႇၶႂ်ႈယူႇႁင်းၵူၺ်း ၶေႃႈၶေႃလၢတ်ႈထေႃႇၼႂ်းလူမ်း ဢုတ်းတူမ်သၢႆတႃ မိူဝ်းၵႅင်ႈထမ်ႇမၼႂ်းၼွင်ၵႄႈၽွင်း ဢမ်ႇၶႂ်ႈသဝ်းဢွင်ႇႁူမ်ႈၵိုၵ်း ၽႅင်ၼႂ်းဝိႁႃရႃႇ။ ပေႃးဝႃႈ ၵႅၼ်ႇၸဝ်ႈမီးၼိူဝ်ၵွင်းၵၢင်ႇ ၽႅဝ်ႁွတ်ႈၼႂ်းၶႂၢင်ပၢင်လၢႆတီႈသိူၵ်ႈ လႅၼ်တိူၵ်ႈယၢဝ်းၼႃႈ ၸဝ်ႈၸင်ႇဝႃႇၸႃႇၶူၼ်ႉမွၵ်ႇတၢၼ်ႈၵႃႇထႃႇ ၼႂ်းၵႄႈသၢႆၽွင်း ပၢၵ်ႇဝႃႈ ႁႂ်ႈဢၼ်မီးဝတ်ႉလင်ၵျွင်းၼႆယဝ်ႉ။ မိူဝ်ႈၼၼ်ႉ တီႈၼႂ်းပၢင်လၢႆ လႅၼ်သိူၵ်ႈၽုတ်းမႃး မဵဝ်းတိူၵ်ႈၵျွင်းမၢၼ်ႈ ဝိႁၢၼ်လင်မျၢတ်ႈ ပေႃးလိူမ်ယၢတ်ႈယၢတ်ႈၼႆၼႃႇ ၶဝ်ႈပဵၼ်သူၺ်ႇဝႃႇ ၶမ်းႁူမ်ႈငိုၼ်း တီႈၼင်ႇဝႃႈ ၶၼ်ၵႃႈတွၼ်းၼႃႇ ၽုတ်းတိုင်ႇမႃးပၢၼ် ပေႃးဝႃႈ ၸဝ်ႈႁဝ်းၵျွၵ်ႉၶဝ်ႈၼႂ်းၵျွင်းသႅင်လီ ယၢၼ်ၼီမိူင်းၵူၼ်း လမ်ၼမ်ႉမိူဝ်းလူၼ်ႉ ၵမ်သိၼ် ၵိၼ်ၵိၼ်ၼွၼ်းၼွၼ်း ႁိူၼ်းတမ်းၶွၼ်းမႅင်ႇ ႁဝ်းႁၼ်ဝၢႆႇငွၵ်ႈ ဢမ်ႇဢွၵ်ႇတၢင်းၼွၵ်ႈတႄႉယဝ်ႉ။ တီႈၼႂ်းသႃႇသၼႃႇ ၽၢႆႇထႆးဝႃႈတီႈ ပေႃးဝႃႈထိုင်မႃး ဝၼ်းလိူၼ်ႁူင်းမူၼ်း ၶၢဝ်းယၢမ်းၼႃႈမိူင်းၸမ်သႂ် ၵၢင်ၼႂ်ဝႆးဝၢႆးၼေႃႈ ၸဝ်ႈတႃႇတေၽႅဝ်ထိုင်ယိုၼ်းတၢႆ ႁႂ်ႈႁဝ်းႁၼ်ၵႂၢမ်းၵူမ်ႈလူဝၢင်း ၼိုင်ႈပီလႂ်ၼိုင်ႈပွၵ်ႈၼိုင်ႈထႃႈ ဝၼ်းဝိသႃၶႃႇတွၼ်ႈမျၢတ်ႈ ၸဝ်ႈတၵ်းမိၼ်ၽႅတ်ႈလတ်းသူႇ တီႈယူႇႁဝ်းၶႃႈ ဢွင်ႈတီႈၼႃႈပႃႇသဝ်းၶူဝ် သင်ၽႂ်ၵုသူဝ်ႇၼၼ်ႉ လိူင်ႇမၢၵ်ႈတွၼ်းတၢင်ႇ တႃႇလႆႈႁၼ်ၺႃးၼႆယဝ်ႉ။ ၵူၺ်းၵႃႈ ႁၢင်ႈဢၼ်ၸဝ်ႈၽၢၼ်ႇသွင်ႇမႃးၼၼ်ႉ မၢင်ပွၵ်ႈသေၵေႃႈ ပဵၼ်ၸဝ်ႈသၢင်ႇဢွၼ်တိၼ်ယွၼ်ႇတမ်းယၢင်ႈ ၽႅဝ်ႁွတ်ႈၵႄႈဝၢင်းႁိူၼ်းႁွင်ႇ သင်ၽႂ်မေႃပွင်ႇ တႃႇလႆႈၸုၼ်ႉလူယိုၼ်ႈဝၢင်း ပွင်ဝၢင်းမဵဝ်းၶဝ်ႈၽၵ်းဝၢၼ်။ မၢင်ပွၵ်ႈသေၵေႃႈ ၽၢၼ်ႇသွင်ႇႁဵတ်းပဵၼ်ၸဝ်ႈထဝ်ႈပိူင်ၼၼ်ႉ ၽွင်းမိူဝ်ႈမူၺ်တၼ်ၵၼ် ဢိူဝ်ႈ ႁၢႆးႁၢႆး ပၼ်ဢိူဝ်ႈ ယိင်းၸၢႆး ၶိင်းၼၢႆးဢဝ် ဢႃႇ ၶိုင်ဢႃႇတၼ်းလွင်ႈ ၵၢၼ်မုၼ်ၵျူဝ်းၵျွင်းၶိင်ႇ ဝၼ်းပၢၼ်လူႇယိုၼ်းၼၼ်ႉယဝ်ႉ။ ၵူၺ်းၵႃႈ သင်ဝႃႈ ၽူႈလႂ်ၽႂ်လိူၵ်ႈ ၼႃႈလိူၵ်ႈတႃ သမ်ႉဝႃႈႁၼ်မႅၼ်ႈသင်ႇၶႃႇ ယႃႇႁၼ်ၵၼ်ၶမ်းမွင်မွင် ဢမ်ႇၶႂ်ႈတမ်းထွင်ယူဝ်းတၢၼ်း ႁိုဝ်ဢၼ်ၸၢတ်ႈဢၼ်ၶဝ်ႈၽၵ်းဝၢၼ် ပႅၵ်ႉသမ်ႉဝႃႈထူမ်ႈမၢၼ်ႇ ၵေႃႈတၵ်းလုတ်ႈပႃႇလႃႇ။ မၢင်ပွၵ်ႈသေၵေႃႈ ဝၼ်းမိူဝ်ႈလိူၼ်ႁူၵ်းမူၼ်းၼၼ်ႉ သင်ႇၶႃႇ လူၼ်ႉၵႂႃႇလိူဝ်ၵႂႃႇ ပႃးၼိုင်ႈထၢင်ႇထၢင်ႇ ယူႇၶေးပဵၼ်သင်ႇၵၢၼ်းမဝ်ႇ ၶမ်းၸဝ်ႈမႁႃႇဢုပၵုတ်ႈၼႆယူႇ ဢွၼ်ၵၼ်လွင်းလူႇတႃႇယႃႇၵၢတ်ႈသင်ႇထႃႇ ၽွင်းမိူဝ်ႈမၢၼ်ႇၺႃးၼၼ်ႉၼေႃႈ။ ၵွပ်ႈပိူဝ်ႈဝၼ်းဝိသႃႇၶႃႇ လိူၼ်ႁူၵ်းမူၼ်းၼၼ်ႉ ပဵၼ်ဝၼ်းပုတ်ႉထၸႃႇၸၢင်ႇ ပဵၼ်ဝၼ်းဢၼ်ၶမ်းသၢင်ႇၵေႃးတမ လူင်းတေတင်ႈၽဝသၼ်ႇထေႇ တေၼႃႇၼေႃႈ မွၵ်ႇၶေႃႈတွင်းၵႂႃႇ ၸေးၵူႈမၼ်းၽႂ် ပဵၼ်ဝၼ်းဢၼ်ၵႅၼ်ႇၸဝ်ႈၶိုၼ်ႈပဵၼ် သမ်ႇမႃႇသမ်ႇပုတ်ႉထ ၶမ်းၽြႃးလႄႈ ပဵၼ်ဝၼ်းဢၼ်ၵႅၼ်ႇၸဝ်ႈၶဝ်ႈသူႇပရိၼိပ်ႉပၢၼ်ႇ ၵူဝ်ၶၢၼ်လိုမ်းသႅင် ဢွင်ႈလီၵၢင်ၼႅင်ႇၸေႃးဝၢႆး ၽူႈလႂ်ၽႂ်သေၵေႃႈ ယုၼ်းတၢႆမၢင်ႇမွင်း ၸႂ်ၶႂ်ႈႁွတ်ႈတဵဝ်းယဝ်ႉ။ ၸင်ႇဝႃႈဝၼ်းၼႆႉယဝ်ႉ ဝၼ်းဢၼ်ၶမ်းၸဝ်ႈမႁႃႇဢုပၵုတ်ႈႁဝ်း ၶွၼ်ၶဝ်ႈပႆယၢၼ်ပၼ်ႁႂ်ႈ ႁဝ်းမၢၼ်ႇထူမ်ႈၺႃး သၢင်ႈပႃးၵုသူဝ်ႇၼမ်လၢႆ တွၼ်ႈဢႃးၽွင်ႈၶႃႈ မိူဝ်ႈယၢမ်းၼႂ်တၵ်းလႆႈသုၼ်ႇတေႃႇ ဢမ်ႇၸၢင်ႈဝႃႈၼႃႇ။ သမ်ႉဝႃႈၸိူဝ်းႁဝ်းဢမ်ႇၸႂ်ႈၵူၼ်းမီးၵူၼ်းမၢၵ်ႈ ပဵၼ်သေၵူၼ်းတုၵ်ႉၵူၼ်းယၢၵ်ႈၵေႃႈယႃႇ ယူႇၶေးဝၼ်းၼိုင်ႈ ယႁၢၼ်းတႃႇဝူင်းၵႅၼ်ႇ ၸဝ်ႈသူတဝ်ႈႁိူၼ်းႁေႃ ႁဝ်းလႆႈပွင်တၢၼ်းယဝ်ႉၼေႃႈ။ ၵူၺ်းၵႃႈသင်ဝႃႈ ႁဝ်းၶႃႈပဵၼ်ၵူၼ်းလိူၵ်ႈၼႃႈလိူၵ်ႈတႃၶႃႈၵေႇ ပေႃးဝႃႈဢမ်ႇၸႂ်ႈမထေးမီးၸိုဝ်ႈသဵင်ယႂ်ႇ ဢမ်ႇၶႂ်ႈတၢၼ်းၽႂ်ပၢၼ်ၵၢပ်ႈ ၼွပ်ႇဢၢပ်ႈယေႃးလူႇ ၼၢႆးပူႇၶေးၸၢင်ႈႁၢင်ႈပဝ်ႇ လုတ်ႈၵုမ်းၵေႃႇပၼ်ၸဝ်ႈပႃးထဵၼ်း ၵွပ်ႈၼၼ် ပေႃးဝႃႈၶႂ်ႈသုၼ်ႇထူပ်းမၢၼ်ႇၸဝ်ႈႁဝ်း ယႃႇပေမိင်ႇမဝ်းတႃတၼ် ယႃႇၵုမ်ႇတူၺ်းဢၼ်ၸိုဝ်ႈသဵင်ၵူပ်းၵျွင်း ယႃႇႁၢၼ်းသႃႇမၼေႇ တူၼ်သိၼ်မျႃးပွင် လူႇႁွမ်ၵႅၼ်ႇပၼ်ႁႂ်ႈသဵင်ႈသဵင်ႈလဵဝ် ၼႆလႄႈ ဝၼ်းၼၼ်ႉ ပေႃးဝႃႈၶမ်းၸဝ်ႈမႃႇဢုပၵုတ်ႈသဵင်ၶၢၼ် ၼႆလႄႈ ဝၢႆးၼၼ်ႉ ပေႃးဝႃႈၶမ်းၸဝ်ႈမႃႇဢုပၵုတ်ႈသဵင်ၶၢၼ် ပႃးပယၢၼ်မိူင်းၵူၼ်း မိူဝ်းလူၼ်ႉၼႂ်းၼမ်ႉၼွင်ၶဵဝ် ပႃးလဵဝ်ႁင်းၵူၺ်း ၼႂ်းတီႈႁေႃသႅင်ငဝ်း ၽွႆးႁူမ်ႈၵတ်းယဵၼ် ၸဝ်ႈပႃးထဵၼ်ႇၵျၢင်ႉၽႃႇဝၼႃႇ။ မိူဝ်ႈၼၼ်ႉ ဢၼ်ပဵၼ်ၶုၼ်လူင်ႁေႃၶမ်း ဢႃႇသေႃးၵ လႆႈထူပ်းသင်ႇၶတူၼ်ၼေႃႇ ဝဵၼ်းႁေႃၵၢၼ်းမဝ်ႇ ဢမ်ႇသဝ်းဝဝ်းလင် တူၼ်သင်ႇၵျၢင်ႉယဵၼ်ငႄႈ တူၼ်သင်ႇၵျၢင်ႉယဵၼ်ငႄႈ တွၼ်ႈၼႃႈ ထူပ်းယၢၼ်ၵၢင်တၢင်းၼၼ်ႉၼေႃႈ။ မၼ်းၸဝ်ႈၸင်ႇဢၼ်ဝူၼ်ႉဝႃႈ ၸဝ်ႈသင်ႇဢွၼ်ႇပႃးၼႆႉ ဢိင်တရေႇၼိမ်ဝႆႉတွၼ်ႈၼႃႈ ယၢမ်းၵႂႃႇတဵဝ်းယၢင်ႈ ၽၢင်ႁၢင်ႈသင်တေႃႇ ဝဵၼ်းႁေႃၽႃၵၢၼ်ၶႅမ်ႉထုၵ်ႇလႅပ်ႈ မဝ်ၵႅပ်ႈသင်ထႃႇ တင်းယၢင်ႈတဵဝ်းပႆ တွၼ်ႈၶႅမ်ႉႁဵတ်းၼႆ။ ၵမ်းၼၼ်ႉ မၼ်းၸဝ်ႈၸင်ႇႁႂ်ႈၵူၼ်းၸႂ်ႉၼႂ်းႁေႃ ၶဝ်ထေႃႇယွၼ်းပၢင် ႁႂ်ႈၸဝ်ႈသင်ႇဢွၼ်ႇတမ်းဝၢင်းထိုင်ႁေႃ ၵူၼ်းၸႂ်ႉသေၵေႃႈ ၶဝ်ထေႃႇႁဵတ်းၸွမ်း ၵႂၢမ်းၼွမ်းယဵပ်ႇတဵဝ်းပႆၵႂႃႇၽိတ်းတဵဝ်း။ ၽွင်းမိူဝ်ႈၸဝ်ႈသင်ႇဢွၼ်ႇ ၽႅဝ်ႁွၼ်မႃးၼႂ်းႁေႃၶမ်း ထီးတူၺ်းလူးၶဝ်ႈပဵၼ် ၵူၼ်းမၢၵ်ႈၵူၼ်းမီးလၢႆလၢႆ ၶပ်ႉသၢႆတဵဝ်းတၢၼ်း ၵၢၼ်ၶမ်းၸဝ်ႈဝဵၼ်းမႂ်ႇ ယုၵ်ႉတမ်းပႆထိုင်ႁွတ်ႈသေၶႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းဢသေႃးၵ ၸင်ႇဝႃႈ ၸဝ်ႈသင်ႇဢွၼ်ႇဢိူဝ်ႈ တူၺ်းတူၺ်းသေ သင်ႇတေႃႇတီႈလႂ်ၵေႃႈ ၼင်ႇၵၼ်ၼၼ်ႉၶႃႈလႃႈ ၼႆၼႃႇ။ ရႃႇၸႃႇၶူၼ်ႉမေႃႇ ၶေႃႈယၢမ်းၶႃႈ ပၼ်ႁႂ်ႈၼဵၼ်းႁဝ်းတႄႉယဝ်ႉ။ ၵမ်းၼၼ်ႉ ၸဝ်ႈသင်ႇဢွၼ်ႇၵေႃႈ ႁူႉၶေႃႈပွင်ႇၽၢႆႇ ဝၢႆႇတူၺ်းၵေႃႉလႂ်သေၵေႃႉ ၶွင်တေႃႇၶဝ်ပဵၼ်ၵူၼ်းႁိူၼ်းထမ်ႇမတႃႇ ဢမ်ႇမီးသင်ႇၶႃႇတႄႉ ၼင်ႇဝႃႈ ၽၢႆႇၼႃႈတူၺ်းၵႂႃႇ ယင်းမႃးမီးၽႂ် ဢၼ်သိၵ်ႉၶႃႇသုင်သေမၼ်းၸဝ်ႈၼႆႉ ဢမ်ႇမီးယႁၢၼ်းသင်ႇၶႃႇသေတူၼ်သေပႃး ယၢမ်းၶႃႈပိူင်ၼႆ ၸဝ်ႈၵေႃႈလတ်းပႆယၢင်ႈတိၼ်တမ်းၸူး တီႈမၼ်းတွၼ်ႈထူးၵႅၼ်ႇသၢၼ်သႂ် ပလၢင်ႇၶုၼ်ၼင်ႇၼၼ်ယဝ်ႉ။ ၼႆလႄႈ မိူဝ်ႈၼၼ်ႉ ၶုၼ်ႁေႃၶမ်းဢသေႃးၵၵေႃႈ ပဵၼ်ဢၼ်ဢၢမ်းဢေႃးသၽေႃး ၸႂ်ႁတ်းၸႂ်ႁၢၼ် ဝၼ်းပၢၼ်ႁိုဝ်တွၼ်ႈထူပ်းၺႃး တွၼ်ႈဢႃႇထၢတ်ႈႁဵဝ်ႈၸႂ် ထၢမ်တွင်ႈဝႃႇၸႃႇ။ ၶုၼ်ႁေႃၶမ်းဢသေႃးၵ ပၢၵ်ႇဝႃႈ ၸဝ်ႈသၢင်ႇဢွၼ်ႇတီႈၶႃႈဢိူဝ်ႈ သြႃႇၸဝ်ႈႁဝ်းၼႆႉ ပဵၼ်ၽႂ် ႁဵတ်းၸွမ်းၵႂၢမ်းသင်ႇသွၼ်ၽႂ်ၶႃႈလႃႇ။ ၶိုၼ်းမွၵ်ႇၶႃႈႁဝ်းတၵႃႇ ပႂ်ႉထွမ်ႇမၢတ်ႈ ယၢမ်းၶႃႈပၼ်ႁႂ်ႈတုင်းငိၼ်းလူၺ်ႈတႃႉ။ ၵမ်းၼၼ်ႉ ၸဝ်ႈသၢင်ႇဢွၼ်ႇ ၸင်ႇဝႃႈ ၶုၼ်ႁေႃၶမ်းဢသေႃးၵဢိူဝ်ႈ သြႃႇႁဝ်းၸဝ်ႈၼႆႉ ပဵၼ်တီႈသတ်းၵွၼ်းၽီသင် ပြမ်ႇမႃႇ ဢေႃးၵႃႇၶူပ်းမွပ်ႇဝႆႈ မွၵ်ႇၶႆႈထမ်ႇမႃႇ ပၼ်ႁႂ်ႈလၵ်းလႅမ် ၼၼ်ႉၵေႃႈ ၶဝ်ပဵၼ်မုၼ်သႅင်ၵေႃးတမၶမ်းၽြႃး ၶေႃႈသင်ႇသွၼ်ၵေႃႈ ႁဵတ်းၸွမ်းၵျၢင်ႉၸွမ်းထမ်းတြႃးပိူင်ၼႆ ၸႃႉပႆလၢၼ်ႉၼီႈ သတိဢႅပ်ႇၶၢင်ႈၵႅမ်ႇၽၢႆႇမျၢတ်ႈ တိုၼ်းဢမ်ႇပၼ်ၵႃႈတဵဝ်း။ ၵမ်းၼၼ်ႉ ၸဝ်ႈသၢင်ႇဢွၼ်ႇ ၸင်ႇႁေႃးထမ်းတြႃးၼႄပၼ် ၶုၼ်ၸဝ်ႈလႅင် ႁၼ်သၽေႃးမၼ်း ဢူဝ်း ၸႂ်သၢၼ်သႂ်မီးငဝ်း ပဵၼ်ဢၼ်သိူဝ်းယဝ်ႉ ၶဝ်ႁွင်ႉၵႅမ် ၵၢပ်ႈၵုမ်းထႅမ် တႃႇၼသီႇလမ်ႇ ဝၢႆးၼၼ်ႉ ပေႃးၶုၼ်ႁေႃၶမ်း ၶဝ်ပဵၼ်ပုတ်ႉထၽႃႇသႃႇယဝ်ႉ ယႃႇတဵမ်ထူၼ်ႈ မၼ်းၸဝ်ႈၽုၵ်ႇတူၼ်ႈၵျွင်း ၵၢၼ်ၼမ်သၢၼ်ၵုသလ ၵေႃႇတင်ႈၸေးသမ်ႇ လွင်ႈၵႃႈပွင်တၢၼ်းတေႇယဝ်ႉ။ ၶဝ်ၸိုဝ်ႈၵျွင်းဢႃႇသေႃးၵႃႇရႃႇမၼႆ ယူႇဢၼ်ၼႆႉ ၽိၵ်ႉၶုၵၢၼ်းမဝ်ႇ ၼုမ်ႇထဝ်ႈသဝ်းၶေႃ မိူၼ်ၼင်ႇဢလူဝ်ႇၸႂ်ၸိၵ်း ဢမ်ႇမီးသင်ၼိၵ်ႈႁဵၼ်းလၢၼ်ႇ ၼမ်သၢၼ်ၵျၢင်ႉယဵၼ်ငႄႈ တိုၼ်းဢမ်ႇမီးဝႃႈၽႅင်းမဝ်ႇ။ ၼႆလႄႈ မီးယူႇဝၼ်းၼိုင်ႈ ၸဝ်ႈၸိုင်ႈရႃႇၸႃႇ ၽႅဝ်ၵႂႃႇၵျွင်းမျၢတ်ႈ မွၵ်ႇလၢတ်ႈတွင်းပၢၼ်ႇ ဝႃႈဢၼ်တြႃးထမ်းၸဝ်ႈလူဢၢၼ်ႇၸိူဝ်းၼၼ်ႉ မီးသင်လၢႆလၢႆသၢႆၸႂ်တႂ်ႈငိၼ်း ၵႂၢမ်းၽိၼ်းထွမ်ႇတုင်းဢဝ် ယုမ်ႇမၢတ်ႈၶႃႈၼေႃႈ။ မိူဝ်ႈၼၼ်ႉ သင်ႇၶႃႇၸဝ်ႈၶဝ် ၸင်ႇဝႃႈ တၵႃႇၶုၼ်ႁေႃၶမ်းဢိူၺ်း တြႃးၽြႃးပဵၼ်ၸဝ်ႈၼႆႉ ပေႃးထမ်ႇမဝိၼယဝႃႈ မၼ်းမီးသၢမ်ပိူင် ပေႃးဢဝ်ၼိၵႃႇယၼိၵေႇဝႃႈၸိုင် မၼ်းမီးႁႃႈပိူင်ႁႃႈပႃး၊ ပေႃးဢဝ်ထမ်ႇမၶၼ်ႇထႃႇဝႃႈၸိုင် မၼ်းမီး 84,000 ၵျၢမ်း။ ၵႂၢမ်းၶမ်းတွၼ်ႈမုၼ် ၸၢင်ႈၶုၼ်ႁေႃမႃး ၶေႃၼင်ႈမဝ်ႇၸိုၼ်ႈသွင်ႇ။ ၵမ်းၼၼ်ႉ ၶုၼ်ႁေႃၶမ်းဢသေႃးၵ ၸင်ႇဝႃႈ ၸဝ်ႈတိၶႃႈ ၵွပ်ႈပိူဝ်ႈတြႃးၽြႃးပဵၼ်ၸဝ်ႈၼႆႉ မီးဝႆႉ 84,000 ၵျၢမ်းလႄႈ ၶႃႈတၵႃႇတႆးႁဵတ်းၸေႇတီႇ ၵွင်းမူး 84,000 သူႇယုၵ်ႉၼွပ်ႇ ၵၢပ်ႈဢလၢပ်ႈၸၢၼ်းႁွင်ႇပၼ် ပိူၼ်ႈမူႇၸႃႇၶႃႈၼႃႈ။ ၼႆလႄႈ မိူဝ်ႈၼၼ်ႉ ၶုၼ်ႁေႃၶမ်းဢသေႃးၵသေၵေႃႈ ၵေႃႇသၢင်ႈၵွင်းမူးၸေႇတီႇ ၸႅၼ်ႇထီႇၼွင်းယိုင်ႈ ၼႂ်းတီႈၵူၼ်းၸိုင်ႈၸမ်ႇပူႇ ပွင်လူႇသၵီႇသမူပ်ႇဝႆႉ တီႈၼႂ်းလႅင်း ပွင်ၵၼ်ၵူႈၼၢင်းၶုၼ်။ တႃႇတေတႄႇၵွင်းမူးၼၼ်ႉ ၶုၼ်ႁေႃၶမ်းဢသေႃးၵ မိူဝ်းပၢင်းဢဝ်ထႃႈတေႃႇ ၽြႃးပဵၼ်ၸဝ်ႈသေယဝ်ႉ ထမ်ႇမၼႃႇ ႁဵတ်းပဵၼ်ၵွင်းမူး သၼ်ႇထုၵုင်ႇၽုင်းမုၼ်ယႂ်ႇယိုင်ႈတႄႉယဝ်ႉ။ ပေႃးဝႃႈ ထၢၼ်ႈမျၢတ်ႈၸရိၵ်ႈ ၵွင်းမူးၽြႃးပဵၼ်ၸဝ်ႈ ယဝ်ႉတူဝ်ႈပိူင်ၼၼ်ႉ တႄႉၶယၼ်ႁဵတ်းပွႆးႁဵတ်းလၢမ်း ၶၢဝ်းယၢမ်း 7 ပီ 7 လိူၼ်ပၢႆထႅင်ႈ 7 ဝၼ်း သၢင်ႈၼႃႈမုၼ် ႁဵတ်းၵုသူဝ်ႇယႂ်ႇ။ ၶုၼ်ႁေႃၶမ်းဢသေႃးၵ ပၢၵ်ႇဝႃႈ တႃႇတေႁဵတ်းပွႆး ပူႇၸေႃႇလူႇတၢၼ်း ၵွင်းမူးထၢၼ်ႈမျၢတ်ႈၸေႇတီႇ ၽြႃးပဵၼ်ၸဝ်ႈႁဝ်းၼၼ်ႉ ႁႂ်ႈပေႃးပေႉလႆႈၶုၼ်သူင်မၼ်ႇၵႃႇ ၶမ်းၸဝ်ႈ ၸၢင်ႈတၵ်းလႆႈၵုမ်းႁူမ်ႇၸွႆႈတူၺ်း သႂ်ႇၶႄပႅတ်ႈၽေးၵျၢမ်းတႄႉယဝ်ႉ။ မိူဝ်ႈၼၼ်ႉ ယၢၼ်းသင်ႇၶႃႇၶဝ် ၸင်ႇဝႃႈ မီးၸဝ်ႈယၢၼ်းဢုပၵုတ်ႈၵူၺ်းယဝ်ႉ တႄႉပေႉလႆႈၶုၼ်သူင်မၼ်ႇပႃႇ ၶႄပႅတ်ႈၽေးဢၼ်ႇတရႃႇ ၸႃႉၵိတ်ႉၶွင်ၵူႈလွင်ႈ ၽေးယႂ်ႇတၵ်းၵတ်းၵၢင်ၵၢႆႇ။ ပေႃးဝႃႈႁူႉလွင်ႈပွင်ႇတၢင်းယဝ်ႉပိူင်ၼၼ်ႉ ၸင်ႇႁႂ်ႈၸဝ်ႈရႁၢၼ်းသွင်တူၼ်သွင်ပႃး တမ်းသွမ်းမေႃႇမိၼ် ႁိုဝ်သမ်ႉပႆႇတိၼ်မိူဝ်းႁႃလတ်းၸူး တမ်းတီႈၸဝ်ႈဢၼ်ၽုင်ႇထူး ႁူမ်ႇဝဵၼ်းမႆႈ ၸီႇဝရႃႇၽိုၼ်မျၢတ်ႈၼၼ်ႉၼေႃႈ။ ၼႆလႄႈ မိူဝ်ႈၼၼ်ႉ ၶဝ်ၸဝ်ႈသွင်တူၼ်သွင်ပႃးသေၵေႃႈ လႆႈမိူဝ်းထူပ်းၸေႃႇလီလီ ၵၢၼ်သီၽုင်ငဝ်း သဝ်းၼႂ်းၵၢင်ၼွင် ပေႃးပွင်ႁင်းၵူၺ်း ငဝ်းလူၺ်ႈႁိူဝ်ႈလႅင်ၵႆ ၼႂ်းၼမ်ႉပၢင်ႇလၢႆႇ။ ယၢၼ်တႃႇသွင်ၸဝ်ႈၸင်ႇဝႃႈ ႁဝ်းၶႃႈမႃးၽိတ်ႈပၢင်း ၶမ်းၸဝ်ႈမႃႇဢုပၵုတ်ႈတူၼ်ၼေႃႈ ၸွႆႈမိူဝ်းၵႅတ်ႇၶႄ ပၢင်ပွႆးပူႇၸေႃႇထၢတ်ႈမုၼိမုၼ်မျၢတ်ႈ ၵပ်းၵၢႆႇတူၼ်ၸဝ်ႈၶမ်းၽြႃးၶႃႈၼေႃႈ။ မိူဝ်ႈၼၼ်ႉ ၶမ်းၸဝ်ႈမႃႇဢုပၵုတ်ႈၵေႃႈ ႁပ်ႉၶေႃႈၽိတ်ႈလွင်ႈတွင်းပၢၼ် မိၼ်သၼ်ႇလတ်းဝႆႉ ၽၢႆႇၼႂ်းဢႃႇၵႃႇ ပဵၼ်ဢၼ်ဝႆႉၼႃႇတႄႉ ၼင်ႇဝႃႈ ၸဝ်ႈၶႃႈတူၺ်းဝၢႆႇႁၼ်မႅၼ်ႈမၼ်းၽႂ်။ ၽွင်းမိူဝ်ႈၶုၼ်လူင်ႁေႃၶမ်း ဢသေႃးၵ ႁူႉဝႃႈ ၸဝ်ႈရႁၢၼ်းဢုပၵုတ်ႈပၢၼ်ၼႆႉယဝ်ႉ ဢၼ်တေမႃးၵႅတ်ႇၶႄပၼ် ဢမ်ႇႁႂ်ႈၽေးလၼ်ႉမႃးၵဝ်း ယၢပ်ႇၸေႃးၸႂ်လိူတ်ႇမႆႈၼၼ်ႉၼေႃႈ။ ၼႆလႄႈ ၵမ်းၼၼ်ႉ ၸဝ်ႈၶုၼ်ႁေႃၶမ်း ၸင်ႇၸႂ်ႉပိူၼ်ႈပွႆႇ ၸၢင်ႈမႃးလဝ်ႈ မိူဝ်းတေႃႇတွၼ်ႈသိၼ် ၽွင်းမိူဝ်ႈပႆလိၼ်တၢင်းမႃး ယၢမ်းၶႃႈမိူဝ်ႈၽွင်းၼႂ် ၶႃႈလႅင်ၸႂ်ၼႂ်းပိင်ႇၺႃႇၺၢၼ်ႇ။ မိူဝ်ႈၼၼ်ႉ ၸဝ်ႈဢုပၵုတ်ႈ ၸင်ႇဢဝ်ၽႃႇမိုဝ်းယုၵ်ႉႁႄႉၼႄၵႂႃႇ ဝႃႈၸႃၶၢၼ်ဝႃႈ ၸၢင်ႈမႃးလဝ်ႈ မဝ်းမိင်းဢိူဝ်ႈ ၵိုတ်းၵွၼ်ႇ ၵိုတ်းၵွၼ်ႇ။ ၵမ်းၼၼ်ႉ တူဝ်ၸၢင်ႉသေၵေႃႈ ႁိုဝ်ၸၢင်ႈတိၼ်ယွၼ်ႇယုၵ်ႉၽၢႆႇၼႃႈလတ်းၽၢၼ် ၸုၵ်းငိူဝ်ႈငဝ်ႈသူင်ႇတႄႇယဝ်ႉ။ ၵမ်းၼၼ်ႉ ပေႃးဝႃႈ ၸဝ်ႈၶုၼ်ဢသေႃးၵ လႆႈႁၼ်တၢင်းၵျႃႉတွၼ်ႈသၢင်ႇ ၼႂ်းၶႂၢင်တၢင်းယၢင်ႈ ပုၼ်ႈပၢင်တွင်းပၢၼ် ၸင်ႇလႆႈၽိတ်ႈပၢင်းၶမ်းၸဝ်ႈ တွၼ်ႈၺၢၼ်ႇယဝ်ႉ မွပ်ႈၵွမ်ႈ တဝ်ႈဢွမ်ၽွႆးမၢၼ်ႇ ၼႂ်းႁၢင်ႈၼႂ်းႁေႃ ၼႆလႄႈ ပေႃးဝႃႈထိုင်မႃးဝၼ်းပွႆး ပူႇၸေႃႇလူႇတၢၼ်း ထၢတ်ႈမျၢတ်ႈၸေႇတီႇၵွင်းမူးပိူင်ၼၼ်ႉ ၶုၼ်သူင်သေၵေႃႈ လူင်းပၼ်တၢင်းၵႅၼ်ႇၵႅမ်ဢၢင်ႈ တဵၵ်းၺႅၼ်းၵၢၼ်လီ ႁဵတ်းၶီႁဵတ်းၽေး လၢႆပိူင်ၸေးၸေး ၼင်ႇမၼ်းမေႃတွႆႇၼၵ်းတႄႉယဝ်ႉ။ ၶုၼ်သူင်ဝတ်ႉသႃႇဝတ်ႉတီႇၵေႃႈ ၸင်ႇတၵ်းၽၢၼ်ႇသၢင်း ႁဵတ်းႁၢင်ႈၵူၼ်းၸၢႆးၵေႃႉၼိုင်ႈပိူင်ၼႆႉ ႁဵတ်းႁႂ်ႈလူမ်ႉဝႆႉဢီးထွင်း ပရိသၢတ်ႈၼမ်လၢႆ ၵိုၼ်းၼွင်ႉၵၢမ်ႇဝိူင်းၵေႃႈ လူမ်းၽတ်းပဝ်ႇသႂ်ႇ။ မိူဝ်ႈၼၼ်ႉ ၸဝ်ႈမႃႇဢုပၵုတ်ႈၵေႃႈ ၸင်ႇဢဝ်ၽႃႇမိုဝ်းၶမ်းၸဝ်ႈႁႄႉၵႂႃႇ လူမ်းလႅင်ႉလူမ်းလူင် ဢမ်ႇသႃႇပၼ်ယၢၵ်ႈ ပေႃးလႆႈႁၢႆငၢၵ်ႈယဵၼ်တဵတ်ႇ ငၢႆးၼင်ႇတူဝ်ၶဵတ်ႇ ပႅပ်ႉသိူင်ႇပႅတ်ႇငူးယႂ်ႇ ၵေႃႈလႆႈႁၼ်ၺႃးၼၼ်ႉယဝ်ႉ။ ၵမ်းၼၼ်ႉ ၶိင်းမၼ်းၶုၼ်သူင် ၸင်ႇၽၢၼ်ႇသၢင်းႁဵတ်းပၼ်ၽူၼ်မၢၵ်ႇႁိၼ်ဢိၵ်ႇလူၺ်ႈ လၢၵ်ႈၼၢၵ်ႈလႅဝ်းလၢပ်ႇ ဢၼ်တၢပ်ႈမၢင်ၶွႆႈ ၼႆၵေႃႈ ၶမ်းၸဝ်ႈႁဵတ်းၸွႆႈၶႄၵႅတ်ႇ ဢမ်ႇႁႂ်ႈမႃးသႅတ်ႇတိူဝ်ႉထုၵ်ႇႁၢင်ႈၺႃးသႂ်ႇသေၵေႃႉၵူၼ်းလႂ်။ ပေႃးမၼ်းၽၢၼ်ႇသၢင်းႁဵတ်းဝူဝ်း ၸဝ်ႈႁဝ်းသမ်ႉၽၢၼ်ႇသၢင်းႁဵတ်းသိူဝ်၊ ပေႃးမၼ်းၽၢၼ်ႇသၢင်းႁဵတ်းၼၵႃး ၸဝ်ႈႁဝ်းသမ်ႉၽၢၼ်ႇသၢင်းႁဵတ်းၵႃလူၼ်ႇ ပိူင်ၼၼ် ႁိုဝ်ပၼ်ယွမ်းသုမ်း မၼ်းပွင်ႇၶၢၼ်သဵင်ဢုမ်ႉဢုမ်ႉ ဢမ်ႇသိူဝ်းၸႂ်ၼင်ႇဝႃႈတႄႉယဝ်ႉ။ ၵမ်းၼၼ်ႉ မၼ်းၸင်ႇၽၢၼ်ႇသၢင်းႁဵတ်းပဵၼ်မဵဝ်းၽၢႆး ဢၢင်ႈဢၼ်ယိုၼ်းတၢႆဢဝ်ၵိၼ် ၶမ်းၸဝ်ႈၽုင်မိၼ်ၸမ်ၼေႃႈ ဢၢင်ႈလၢႆးလႂ်ၵေႃႈပႆႇဢွင်ႇ။ မိူဝ်ႈၼၼ်ႉ ၸဝ်ႈမႃႇဢုပၵုတ်ႈ ၸင်ႇဢၼ်ၽၢၼ်ႇသၢင်းႁဵတ်းပဵၼ်ၽၢႆးလူင်ယႂ်ႇလိူဝ်သေမၼ်းထႅင်ႈသွင် ပုၼ်ႈလူးၵွၼ်ႇ ၼမ်လွၼ်ႉပေႉၼႅင်ႇၼိၵ်ႈၺွပ်း ၸွင်ႇၶိုင်ဢၢင်ႈတႅင်ၸီႉတႄႉယဝ်ႉ။ ၵမ်းၼၼ်ႉ ၶုၼ်သူင်ဝတ်ႉသဝတ်ႉတီႇၵေႃႈ ၶွင်တေႃႇၵူဝ်တၢႆၼႃႇၼႃႇ ၸင်ႇၶိုၼ်းၽၢၼ်ႇသၢင်းႁဵတ်းပဵၼ်ၵူၼ်းၸၢႆး ႁၢင်ႈလဝ်းသေၶႃႈ ယဵၵ်ႈဝၢႆႇမုင်ႈပိူင်ထွင်ႇ တူၺ်းႁၢင်ႈလဝ်းတႃ မၼ်းၸင်ႇၶိုၼ်းယွၼ်းၼွမ်းတွင်းပၢၼ်ႇပိူင်ၼၼ်ႉ ဝႃႈဢၼ်ၶႂၢင်းပၼ်သေၵမ်း ၼႂ်းတီႈပွႆးထမ်းတူၼ်ႈသိၼ် ႁိုဝ်ဢၼ်ႁဵတ်းၶိၼ်လႃးလႃး တႃႇယၢၼ်တႃႇၵႃႇသူႇ လတ်းႁႃႈၶႂၢင်ၸိုင်ၶိုၼ်းယဝ်ႉ။ မိူဝ်ႈၼၼ်ႉ ၶမ်းၸဝ်ႈမႃႇဢုပၵုတ်ႈ ၸင်ႇဝႃႈ ၶုၼ်သူင်ဝတ်ႉသဝတ်ႉတီႇဢိူၺ်း မႂ်းၼႆႉၵဝ်ၸဝ်ႈ ဢမ်ႇပႆႇယုမ်ႇလႆႈလႃးလႃး ၵူဝ်ယၢင်ႈၶိုၼ်းမႃးဢွၼ်ႇဢဵၼ် ႁဵတ်းၶိၼ်ပွႆးထမ်းၽွင်းၵမ်း ပိူၼ်ႈႁဵၼ်းႁႃၵုသူဝ်ႇ။ ၵမ်းၼၼ်ႉ ၸဝ်ႈၸင်ႇဢထိထၢၼ်ႇဝႃႈ ႁႂ်ႈမႃတၢႆၼဝ်ႈ ႁွႆႈၸပ်းၶေႃးမၼ်းသေ သေၶႃႈၶုၼ်ၽီ ႁႂ်ႈမႃတၢႆၼဝ်ႈ ႁွႆႈၸပ်းၶေႃးမၼ်းသေ ၶႃႈၶုၼ်ၽီ ၶုၼ်သၢင်တေႇဝႃႇၵေႃႈ ဢမ်ႇၸၢင်ႈမၢင်ႉႁၢင်ႈထွတ်ႇလႆႈ ပူႇမႆႈၺူဝ်းၺူဝ်း ၸပ်းႁွႆႈတူဝ်ၶိင်း။ ပေႃးဝႃႈၽီသၢင်ပႃးလႂ်ၵေႃႈ ဢမ်ႇၸၢင်ႈၸွႆႈ ႁိူဝ်ႈမွႆႈႁႅင်းၼႃႇ။ ၶိင်းမၼ်းၸင်ႇမႃးယွၼ်းမဵတ်ႉတႃႇၶမ်းၸဝ်ႈ ႁႂ်ႈပွႆႇပၼ်မႃၼဝ်ႈလူးၵွၼ်ႇ ဝၢင်းယွၼ်ႇလွင်ႈမႃႇၼ မူပ်ႇၵွမ်ႈ တႂ်ႈႁူမ်ႈသဝ် ၶေႃႇႁိမ်ၸဝ်ႈၽုင်းမိၼ်း။ ၵမ်းၼၼ်ႉ ၸဝ်ႈမႃႇဢုပၵုတ်ႈၵေႃႈ ၸင်ႇပွႆႇပၼ်မႃၼဝ်ႈၸပ်းၶေႃး ပေႃးယဝ်ႉဢဝ်တင်းသၢႆဢဝ်မတ်ႉပၼ်ၶိင်းမၼ်း ႁိမ်းတီႈလွႆလူင်ၵုင်းၸၼ် ယၢပ်ႇၵိၼ်ၶိၼ် ဢမ်ႇၸၢင်ႈယၢၼ်ၽၢၵ်ႇတႄႉၼေႃႈ။ ၸဝ်ႈႁဝ်းပၢၵ်ႇဝႃႈ ၶုၼ်သူင်မၢၼ်ႇမႃႇၼႃႇဢိူဝ်ႈ ၵဝ်တေမတ်ႉမႂ်းဝႆႉ တီႈၼႆႈလူးၵွၼ်ႇ။ ပေႃးဝႃႈ ပွႆးပူႇၸေႃႇထႃႇတေႃႇ ၽြႃးပဵၼ်ၸဝ်ႈယဝ်ႉယဝ်ႉ ပိူင်ၼၼ်ႉ ၵဝ်တႃႇလူတ်ႉပၼ်ၶိင်းမႂ်း လွတ်ႈၵိၼ်ၶိၼ်ယူႇသႃႇ။ မိူဝ်ႈၼၼ်ႉ ၶုၼ်သူင်ဝတ်ႉသဝတ်ႉတီႇၵေႃႈ ထုၵ်ႇတင်းၸဝ်ႈမႃႇဢုပၵုတ်ႈ မတ်ႉၵိုၵ်းၵပ်းဝႆႉ လွႆလူင်သဝ်မိူင်း ၶၢဝ်းတၢင်း 7 ပီ 7 လိူၼ် ပၢႆထႅင်ႈ 7 ဝၼ်း ထၢင်ႇထၢင်ႇ ၼႂ်းၶႂၢင်လိုၵ်ႉထိူၼ်ႇ ႁူၺ်ႈယုမ်ႇပႃႇ ၵႆၽူႈၵႆၵူၼ်းတႄႉယဝ်ႉ။ ၼႆလႄႈ ဝၢႆးၼၼ်ႉ ပေႃးဝႃႈ ပၢင်ပွႆးပူႇၸေႃႇ လူႇတၢၼ်းထၢတ်ႈမျၢတ်ႈ ၽြႃးပဵၼ်ၸဝ်ႈယဝ်ႉယဝ်ႉ မႃႇဢုပၵုတ်ႈ ၶမ်းၸဝ်ႈ ၶိုၼ်းဢၼ်သူႇတဝ်ႈမိူဝ်းပွင်ႇ ၸၼ်ၸွင်ႇၼဝ်ႈပွႆႇလွတ်ႈၶိုၼ်းသႃႇ ၵတ်းၸိုၼ်ႈသၢၼ်းသႃႇ။ ၵမ်းၼၼ်ႉ ၶုၼ်သူင်ဝတ်ႉသဝတ်ႉတီႇ ၸင်ႇဝႃႈ ဢလူဝ်း ဢလူဝ်း လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈၼႆႉ ဢမ်ႇမီးမဵတ်ႉတႃႇသေဢိတ်းသေၽွႆ မတ်ႉၵဝ်ၸပ်း 7 ပီ 7 လိူၼ်ၼႃႇ ပၢႆထႅင်ႈ 7 ဝၼ်း ၸဵပ်းၶၼ်ယၢပ်ႇၸေႃး ၸႂ်လိူတ်ႇမႆႈတႄႉၼေႃႈ။ ၸဝ်ႈဝႃႈ တူၺ်းလူးၵဝ်ၶႃႈ မိူဝ်ႈယႃႇၵဝ် ၽြႃးပဵၼ်ၸဝ်ႈ ၵမ်းၼိုင်ႈယဝ်ႉၵမ်းၼိုင်ႈ ၵမ်းသွင် ၵႅၼ်ႇၸဝ်ႈ ႁိုဝ်ပၼ်ၽေးမွင် ၽေးၵႅၼ်ႇပိူင်သင် ဢမ်ႇလႆႈမဝ်းၵႂၢင် တူၵ်းၵိၼ်ၸိၵ်းၸေႃး ၸႂ်ၸဝ်ႈၽွႆမႂ်ႇ တိုၼ်းၵျႃႉၼႃႇၼႃႇ။ ၵွပ်ႈၼႆ တႃႇတေသူပဵၼ်သႃႇဝၵ တႃႇပဵၼ်ၽြႃးပဵၼ်ၸဝ်ႈၼႆႉ ၵဝ်ၶႃႈဢမ်ႇယွၼ်းယဝ်ႉ။ ဝၼ်းၼိုင်ႈ ၸဝ်ႈၸဝ်ႈႁႂ်ႈဢၼ်ၵဝ်ၶိုၼ်ႈပဵၼ် ဢိတိ ၽၵဝႃႇ ပုတ်ႉထ ႁွင်ႉတၢင်ႇလၢတ်ႈ ယၢမ်းၶႃႈလူင်း ၶျွတ်ႈၽီၵူၼ်းလူၺ်ႈတႃႉ။ ၵမ်းၼၼ်ႉ ၶမ်းၸဝ်ႈမႁႃႇဢုပၵုတ်ႉ ၸင်ႇယွၼ်းတွင်းပၢၼ်ႇ ဢၼ်လႆႈႁဵတ်းလၢၼ်ပၼ်ယႃႈ။ ၶမ်းၸဝ်ႈမွၵ်ႇဝႃႈ ပုၼ်ႈတႃႇပၢၼ်သၢၵ်ႈၶိင်းမႂ်းၶုၼ်သူင် ၵူၺ်းၼင်ႇၵဝ်ႇ ႁႂ်ႈၶိုၼ်းမီးလဝ်ႈဝူၼ်ႉပွင်ပိုင်ႈ ၸဝ်ႈၼိုင်ႈပုတ်ႉထဢွၼ်ႇ ႁႂ်ႈႁူႉလီ။ မိူဝ်ႈၼၼ်ႉ ၶုၼ်သူင်ၸင်ႇဢၼ်ႁူႉၸႅင်ႈ ႁိူတ်ႇႁႅင်ႈၸႂ်လမ် ပေႃးဝႃႈၸဝ်ႈႁဝ်းဢမ်ႇမတ်ႉၶႃႈဝႆႉႁိမ်းၸမ်ၵုင်ႇတွၼ်း တလူၼ်ႈလူႇလၢႆ ၶိူဝ်းသၢႆပွႆးထမ်း မိူဝ်ႈၼႆႉႁူဝ်ၸႂ်ၸေႃႉလမ်း ဢမ်ႇမီးၶီႈပွင်ပိုင်ႈၶႃႈယဝ်ႉ။ ၵမ်းၼၼ်ႉ ၶမ်းၸဝ်ႈမႁႃႇဢုပၵုတ်ႉ ၸင်ႇဝႃႈ လီယဝ်ႉ လီယဝ်ႉ ၶုၼ်သူင် ဝၢင်းပွင်တေႃးသႃႇ ၸွမ်းတြႃးၵၢၼ်လီ တႃႇတေႁိူင်းသီမီးငဝ်း သိူဝ်းယဝ်ႉလူၺ်ႈတၢင်းလီ ၵူၼ်းပီတၵ်းၶိုၼ်ႈယႂ်ႇမႂ်ႇ။ ၶုၼ်သူင်ဝႃႈ သဝတ်ႉတီႇဢိူဝ်ႈ မႂ်းၼႆႉ ဢႃႇယုယၢဝ်းၼႃႇ တႃႇလႆႈၺႃးႁၼ် ပုတ်ႉထၶမ်းၸဝ်ႈ ၽွင်းမိူဝ်ႈသူတဝ်ႈ ၸမ်ႇပူႇ ၸွင်ႇဢၼ်ၶိင်းမႂ်းတွင်းယူႇႁႃႉ ၸင်ႇၼႆႉမၢင်ၶႆႈထူမ်သႂ်ႇ ၶမ်းၸဝ်ႈတူၼ်ၽြႃး မိူဝ်ႈယၢမ်းႁၼ်မႃးၼၼ်ႉၼေႃႈ။ ၶုၼ်သူင်ၸင်ႇဝႃႈ တွင်းယူႇတီႈၶႃႈ တွင်းယူႇတီႈၶႃႈ တူၼ်သြႃႇ ႁုၼ်ႇႁၢင်ႈၼႃႈတႃ ပုတ်ႉထၶမ်းၸဝ်ႈ ဢမ်ႇသဝ်းဝဝ်းသႅတ်ႇ ၶႃႈယင်းပဵင်းမျၢတ်ႈဝႆႉသႂ်ႇထၢတ်ႈ မၢႆမၢတ်ႈၽုင်ယႂ်ႇ ၶမ်းၸဝ်ႈၽြႃးလူင်။ ၶုၼ်သူင်ဢိူဝ်ႈ ပေႃးၼၼ်ၵေႃႈ လီယဝ်ႉ လီယဝ်ႉ မႂ်းတေႃႇၶိုၼ်းၽၢၼ်ႇသွင်ႇႁဵတ်းၼႄၸိူဝ်းႁဝ်း ပၵ်းသဝ်းတၢင်းလင် သႅမ်ယၢင်ႇမွင်းၺႃး ၼႃႈတႃတူၼ်သိၼ်ၶမ်းၽြႃး ၵုင်ႇႁူဝ်ႁွင်ႇ ၶိုၼ်းၽၢၼ်ႇၼႄႁႂ်ႈလူးၼႃႈ။ ၵမ်းၼၼ်ႉ ၶုၼ်သူင်ၸင်ႇဝႃႈ လႆႈယူႇၶႃႈ လႆႈယူႇၶႃႈ ၸဝ်ႈႁဝ်း ၵူၺ်းၵႃႈ ယႃႇပေယုၵ်ႉမိုဝ်းဝႆႈၶႃႈ ၶိင်းၵဝ်လႃးလႃး ၵွပ်ႈပိူဝ်ႈမုၼ်သိၼ်သူၸဝ်ႈ ၼမ်လိူဝ်ၵိုၼ်းမျႃးထၢၼ်ႈတိူဝ်းလူင်ယႂ်ႇၼႃႇ ႁုၼ်ႇႁၢင်ႈၼႃႈတႃ ၽြႃးပဵၼ်ၸဝ်ႈ ဢၼ်ၶႃႈတေၽၢၼ်ႇသွင်ႇၼႆႉၵေႃႈ ႁႂ်ႈမိူၼ်တႄႉတႄႉၼႆၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ ယၢမ်းၽဝ်ႇႁူပ်ႉတေႃႇၼႃႈၶႃႈၶႃႈ တႃႇပိူင်ႈၵၼ်ဢိတ်းၶႃႈၼေႃႈ။ ဝႃႈယဝ်ႉၵေႃႈ ယူႇၵမ်းၼိုင်ႈ ၶုၼ်သူင်ႁၢႆလၢႆတူဝ်ၵႂႃႇ ယဵၼ်းပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈ သူတဝ်ႈဝၢင်းယွၼ်ႇ ၼမ်လွၼ်ႇယႁၢၼ်း လဵၵ်ႉၼုမ်ႇထဝ်ႈ ၵူႈၸဝ်ႈလိုမ်းၵႂႃႇ မၼ်းၼႆႉတူဝ်ပွမ်။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဢၼ်ၶုၼ်သူင်ၽၢၼ်ႇသွင်ႇမႃးၼၼ်ႉ ငဝ်းတူဝ်ႁူၵ်းမဵဝ်း ၽွင်းမိူဝ်ႈတၢင်းတဵဝ်းတိၼ်ပႆ မၼ်းဝႆႉဝိင်းဝွင်း ဝိင်းဝွင်း ၵိုၼ်းၼွင်းၵႅၼ်ႇ ႁူၺ်ႈႁွမ်းမႂ်ႇမျၢတ်ႈတႄႉယဝ်ႉ။ သီတူဝ်ၽြႃးပဵၼ်ၸဝ်ႈၼၼ်ႉ မၢႆၼိုင်ႈၼၼ်ႉ ပဵၼ်သီၶဵဝ်ၸိဝ်းငဵဝ်း၊ မၢႆသွင်သမ်ႉ ပဵၼ်သီလိူင်မဵဝ်းထွင်း၊ မၢႆသၢမ်သမ်ႉ မိူၼ်သီလုၵ်ႈဝၼ်းဢွၵ်ႇ။ မိူဝ်ႈယၢမ်းၼႂ် မၼ်းသႂ်သၼ်းထူး တူၺ်းလူတီႈၸိုင်ၸွမ် လွႆလူထိူၼ်ႇပႃႇ။ မၢႆသီႇသမ်ႉ ပဵၼ်သီၶၢဝ် ၼမ်ႉငိုၼ်းမႂ်ႇမႂ်ႇ၊ မၢႆႁႃႈ ပဵၼ်သီငၢႆး ၼင်ႇမွၵ်ႇႁွၼ်ၵႆႇ၊ မၢႆႁူၵ်းၼၼ်ႉ ပဵၼ်သီလိူင်ဢွၼ်ႇဢွၼ်ႇ ၼမ်ႉလွၼ်ႉလုၵ်ႉထွင်ႇ ႁိူဝ်ႈတူၺ်းသႃႇ ၽီႁူမ်ႈၵိုၵ်းၵူၼ်းတဵဝ်း။ ၼႂ်းလႄႈမိူဝ်ႈၼၼ်ႉ ပေႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢိၵ်ႇလွႆယၢၼ်သင်ႇၶႃႇ လႆႈဢၼ်ၶုၼ်သူင်ၽၢၼ်ႇသၢင်းႁဵတ်း ပဵၼ်ပုတ်ႉထပႃးမျၢတ်ႈ မွၵ်ႇလၢတ်ႈတွၼ်းတၢင်ႇ တွၼ်ႈသင်ႇၵေႃးတမ ဢမ်ႇငၢႆႈသင် ထႃႈပေႃးထၢၼ်ႇလိုမ်းတူဝ်။ ၸိူဝ်းၶဝ်ၸင်ႇဢွၼ်ၵၼ်ဝႆႈသႃ ပၢၵ်ႇဝႃႈ သႃႇထု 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 ပိူင်ၼၼ်ႉႁႅင်းႁႅင်း ငဝ်းလႅင်းပေႃးႁၢႆ ၶုၼ်သူင်ပိၼ်ႇငၢႆၶိတ်းပွၵ်ႈ တူၵ်းၸႂ်တူၵ်းဢူၵ်း ဢမ်ႇသိူဝ်းၼူဝ်ႇ ႁွင်ႉသႅၼ်သဵင်ယွၼ်းဝႆႉယဝ်ႉ။ ၶိင်းမၼ်းပၢၵ်ႇဝႃႈ ဢလူဝ်း ဢလူဝ်း ၶႃႈမွၵ်ႇၸဝ်ႈ ယႃႇဝႆႉ ယႃႇဝႆႉပိူင်ၼႆႉ ၵူဝ်ပဵၼ်ဢပျၢတ်ႈ ၸပႆဝၢႆးလိုၼ်း ဝၼ်းၶိုၼ်းၶႃႈငိၼ်း ၵူဝ်ထူမ်ႈၵွင်ႁူဝ် တၵ်းဝႃႈဢမ်ႇသႃႇ။ ၵမ်းၼၼ်ႉ ယၢၼ်သင်ႇၶႃႇၶဝ် ၸင်ႇဝႃႈ ဢမ်ႇပဵၼ်သင်ၼႃႇ ဢၼ်မႂ်းၽၢၼ်ႇသၢင်းႁဵတ်းႁၢင်ႈပုတ်ႉထ ပၼ်ႁႂ်ႈႁဝ်းမျေႃႇ လႆႈဝႃႈၵုမ်းၵေႃႇၵုသလ ၽိူၵ်ႇၸိုၼ်ႈၵုင်ႇၶိုၼ်ႈတွၼ်းၼႃႈ ႁွင်ႉႁပ်ႉဢဝ်ၽွၼ်းလႄႈၼႃႇ။ ၵမ်းၼၼ်ႉ ၶုၼ်သူင်ၸင်ႇဢၼ်ပၢၵ်ႇဝႃႈ သႃႇထု သႃႇထု သႃႇထုသေယဝ်ႉ ၽၢတ်ႇဢွၵ်ႇၼႂ်းၶွၵ်ႈၵုၼ် ၸိုင်ႈမိူဝ်းပိုင်ႈႁွမ်မၢၼ်ႇ ၼမ်သၢၼ်လႆႈသုၶပျေႃႇမူၼ်ႈ ဢွၼ်ဢူၼ်ႈၸွမ်းၶေႃႈထမ်ႇမႃႇ သေသၢင်ႈတၢင်းလီ။ ၶမ်းၸဝ်ႈမႁႃႇဢုပၵုတ်ႉသေၵေႃႈ လဵဝ်လၼ်ႇၶိုၼ်းမိူဝ်း ၸူမ်းသိူဝ်းၵၢၼ်မုၼ် ဢၼ်လႆႈၽူတ်ႇၸွႆႈၸွမ်ၶုၼ်လေႃးၵွၼ်း မိူဝ်ႈလူၼ်ႉတီႈၼႂ်းပၢင်ႇလၢႆႇယႂ်ႇငဝ်းသီ ဢိူင်ႇၵႂၢင်ႈၼၼ်ႉယဝ်ႉ။ ၵွပ်ႈပိူဝ်ႈလွင်ႈတၢင်းမၼ်းမီးပိူင်ၼႆႉ ၸင်ႇဝႃႈ ပီႈပီႈၼွင်ႉၼွင်ႉ ၸမ်ၵႆတုင်းတုင်း ဢိၵ်ႇလူၺ်ႈၼၢႆးလုင်းဢႃႇဢၢဝ် ၼွင်ႉၸၢႆးၼွင်ႉသၢဝ်ၶဝ် တင်းၸုမ်းလုမ်းပွင်ၵူၼ်း ပီလွတ်ႈႁဵတ်းၶီ ယႃႇယဵဝ်ႈၼႂ်းၼမ်ႉဢႃႇပေႃႇ။ ၸင်ႇဝႃႈၼႆယဝ်ႉ။ ရႃႇၸဝၢင်ႇသိူၵ်ႈပိုၼ်းၶမ်း ၸဝ်ႈမႃႇဢုပၵုတ်ႉ တူၼ်ၼူဝ်ႇ ပၢင်းဢဝ် တၢင်းထႆးမႃးလၢတ်ႈၵုမ်းၵေႃႇသဵင်မူၼ်ႈ ငဝ်းတွၼ်းထမ်ႇမလင်ႇၵႃႇယၢမ်းၶႃႈ ဝၼ်းမိူဝ်ႈၼႆႉ ထွမ်ႇမၢတ်ႈသႂ်ႇထၢတ်ႈၼွၵ်ႈၽေႃႇ တွင်းၵူႈၽႂ်မၼ်းၶႃႈၼႃႈ။ ၼႆလႄႈ ထမ်ႇမၵႃႇထႃႇ ပူႇၸႃႇ ယွၼ်းသူးယွၼ်းလၢပ်ႈ တႃႇတေၼွပ်ႇဢၢပ်ႈႁွမ်ယၢင်ႇ ၼႂ်းလႅင်ႁိူၼ်းႁွင်ႈမုင်းယူႇ သၢင်ႈထၢင်ႇႁၢင်ႈသိူဝ်းၵျေႃႇ ၸွမ်းလူၺ်ႈငဝ်းၸၢၵ်ႈၽုင်းမိၼ် တႂ်ႈလွတ်ႈၵိၼ်းၶိၼ်။ ၵႃႇထႃႇၸဝ်ႈဝႃႈ မႁႃႇဢုပၵုတ်ႉတေႃးၸ မႁႃႇလႃႇၽေႃး ပုတ်ႉထေႃးလႃႇၽင်ႇ သပ်ႉပေႇသၼႃႇ ၽႁုသၼႃႇ ရႃႇၸႃႇ ပုရိသေႃး ဢိထိယေႃး မႃႇၼင်ႇ ၼမေႃး ၸေႃးရႃႇ မဵတ်ႉတႃႇၸိတ်ႉတင်ႇ ဢေႇႁိ ၸိတ်ႉတိၸိတ်ႉတင်ႇ ပိယင်ႇ မမ သတ်ႉထေဝၵင်ႇ သၽေႃးမၵင်ႇ မၼုသႃႇၼင်ႇ သပ်ႉပလႃႇၽင်ႇ ၽဝၼ်ႇတုမေႇ ဢေႇႁိ ၸိတ်ႉတိၸိတ်ႉတင်ႇ ၽၼ်ႇထၼင်ႇ ဢုပၵုတ်ႉတေႃးၸ မႁႃႇထေႇရေႃး ပုတ်ႉထသႃႇဝၵ ဢႃႇၼုၽႃႇဝေႇၼ မႃႇရဝိၸယ ၼိရယ ၼိရၽယ တေႇၸ ပုၼ်ႇၼတေႃး ၸတ်ႉထေဝတႃႇၼမ်ႇပိ မၼုသႃႇၼမ်ႇပိ ဢေႇႁိ ၸိတ်ႉတင်ႇ ပိယင်ႇ မမ ဢိမင်ႇၵႃႇယ ၽၼ်ႇထၼင်ႇ ဢတိထႃႇမိ ပယိသုတင်ႇ ဢုပသုဢိ ပိူင်ၼႆႉ ၸႂ်ႁေႃးတရေႇ သူၶေႃးဢမ်ႇၵိၼ်ၶိၼ်ႁူမ်ႇၵၢင်ႇ ၸဵမ်မိူဝ်ႈႁဝ်းလုၵ်ႉၸုၵ်းၵႂႃႇပၢႆၼင်ႇၼၼ်ယဝ်ႉ။ ပေႃးဝႃႈၵျၢၵ်ႈဢၢၼ်ႇပဵၼ်လႆႈ ၸပ်းသူပ်းၸႂ် ပေႃးဝႃႈၵျၢၵ်ႈဢၢၼ်ႇပဵၼ်လႆႈ ၸပ်းသူပ်းၸႂ်တူဝ် ၸႂ်သူဝ်ႇဝၼ်းၶိုၼ်း ၶဝ်ႈၼမ်ႉၶမ်းငိုၼ်းတေၼမ် ၽေးၽၢၼ်ၽေးယၢၵ်ႈၽေးမၢင်ႇ ၵဝ်းယႃႉဢသၢၵ်ႈ တေဢမ်ႇၸၢင်ႈမႃးတမ်ဢီးသူၼ်း ပၢၼ်ပဵၼ်မဵဝ်းၵူၼ်း လႆႈမီးၵိၼ်မၢၵ်ႈလိူင်ႇ။ တိူဝ်ႉၵႃႈတီႈႁဝ်းၶႃႈ ဢမ်ႇၵျၢၵ်ႈဢၢၼ်ႇ ၸပ်းသူပ်းၸပ်းပၢၵ်ႇလႆႈၵေႃႈ ပၢင်းဢဝ်ၵူၼ်းမေႃႁေႃးၶေႃႈထမ်ႇမႃႇ ဢွင်ႈတီႈၵေႇႁႃႇၼၼ်ႉ ထွမ်ႇမၢတ်ႈၶႂၢင်ယၢတ်ႇၼႂ်းဢိူင်ႇ ႁိူၼ်းႁွင်ႈႁေႃယေး တႂ်ႈလွတ်ႈၶဵၼ်ၽေး။ ၵူၺ်းၵႃႈ တင်းမူတ်းတင်းသဵင်ႈ ပတ်းၵဵင်ႇလုင်းၸုင် တူဝ်ႁဝ်းၵူၼ်းထွမ်ႇလႄႈသင် ၵူၼ်းလူႇလႄႈသင် ၵူၼ်းႁေႃးလႄႈသင် လူဝ်ႇမီးသတ်ႉထႃႇ ဢိၵ်ႇလူၺ်ႈ သႃႇရၼႃႇ ၵုင်ႇတိုဝ်းယုင်ႈဝႆႉ ဢမ်ႇၵၢတ်ႇ မၢႆမႃးၸွမ်းပိူင်ႁွင်ႉႁပ်ႉယမ်မုၼ်။ ပေႃးဝႃႈ သႃႇရၼႃႇၵုင်ႇၵေႃႈဢမ်ႇၵႂၢမ်း သိၼ်သီႇလၵေႃႈဢမ်ႇႁွမ်းတူဝ်ၸႂ် ဝၼ်းၼႂ်ၵႃႈပေႉ ၶႂ်ႈဢၢၼ်ႇၶႂ်ႈလၢတ်ႈၶႂ်ႈႁေႃး ပိူင်ၼၼ်ႉႁိူၼ်းၽွၼ်းၵျူဝ်း ဢူဝ်း မူႇၼၢင်းၶုၼ်ႁူႉၵႂၢင်ႈၸႂ်ထၢတ်ႈလဵဝ်။ ၼႆလႄႈ လင်ႇၵႃႇတြႃးထမ်းၸဝ်ႈမူႇၼႆႉ ၶဝ်ႈပဵၼ်တႃႇၼမူႇလငဝ်ႈတိုၼ်း လုင်းဢၸၢႆးလႃးမိၼ်း ပႃႈၼၢင်းႁၢၼ်ၼုႁဝ်းၶဝ် လုၵ်ႈလၢင်းၵၢင်တဝ်ႈ တင်းႁိူၼ်းတင်းယေး သပ်းသေလွင်ႈၼႃႈမုၼ် ပၢင်တႅမ်ႇမူႇမၢၼ်ႇ မေႃလိၵ်ႈၸၢႆးသိူဝ်ဝဵင်းမိူင်းသၢတ်ႇ ၵေႃႉၸၢပ်ႈလင်ႇၵႃႇ မေႃလိၵ်ႈဢွၼ်ႇၸရေႇသၢင်ႇၵုင်ႇမႃႇ ၵေႃႉႁေႃးၵေႃႉဢၢၼ်ႇ ၼမ်သၼ်ႇၼွင်ႉပီႈ ၼႂ်းတီႈပၢင်လူႇ ပဵၼ်မူႇမုၵ်ႉၵေႃႇၶွၼ်ႇ သမ်ႇတွၼ်ႈလၢႆတၢၼ်ႇ ယိၼ်းမႅၼ်ႈသဵင်တြႃးၼႆယဝ်ႉ။ လင်ႇၵႃႇတြႃးထမ်းၸဝ်ႈ ၶဝ်ႈၸိုဝ်ႈရႃႇၸဝၢင်ႇၸဝ်ႈ ဢုပၵုတ်ႈ မူႇႁွႆးတွႆးၼႆႉ တႅမ်ႈယဝ်ႉ မိူဝ်ႈပီသႃႇသၼႃႇ 2567 ဝႃႇ ပုၼ်ႈတႃႇပီတႆး 2117 ၼီႈ ၶွတ်ႇတီႈလိူၼ် 10 မႂ်ႇ 4 ၶမ်ႈ တမ်ႈတီႈဝၼ်းၸၼ်ၼႆၼႃႇ ယၢမ်းၶႃႈၼႂ်းၶွတ်ႇသၢတ်ႈ လၢႆမၢတ်ႈပၼ်ႁႂ်ႈငိၼ်းၵၼ် ယၢမ်းၶႃႈၼႂ်းၶွတ်ႇသၢတ်ႈ လၢႆမၢတ်ႈပၼ်ႁႂ်ႈငိၼ်းၵၼ်။ မႅၼ်ႈမိူဝ်ႈဝၢႆးသိၼ်ၵၢင်ဝႃႇ လႆႈမႃးယဝ်ႉ 4 ဝၼ်း ၽူႈလႂ်ၽႂ်ၵေႃႈ ၸဵဝ်းတၼ်းၶိုင်ၵၢၼ် မွင်းမၼ်းၶမ်းငိုၼ်း ဝၼ်းၶိုၼ်းႁွမ်ႁႃ ၼမ်ၼႃၸေးတိူင်းၸေးမိူင်းၵျၢမ်ႇ ၶတ်းယၢၼ်ၵူႈလွင်ႈတႄႉယဝ်ႉ။ ၸင်ႇဝႃႈတူၺ်းလူ ၸဝ်ႈသွၼ်ၶဝ်ၶႄႇၶဝ်ၵၢပ်ႇၵေႃႈ ၼႅတ်ႈမၢင်ႇၵျူဝ်းၸႃးႁႃဢဝ် ၸဝ်ႈႁႆႈၸဝ်ႈၼႃးသေၵေႃႈ ၶွၼ်ႈတဝ်ႈ လိုပ်ႈၼူၵ်ႉလိုပ်ႈၼူ ၸမ်ၼေႃး သၽေႃးၶႂ်ႈမွင်ႁၼ် ႁွင်ႈၶဝ်ႈမၢၵ်ႇယွၼ်ႇ ပေႃးဝႃႈဢမ်ႇပႂ်ႉဢမ်ႇလိုပ်ႈၵေႃႈ ၶွင်တေႃႇၼူၵ်ႉၼူၼမ်ၼႅၼ်ႈ ၼႂ်းၽႅၼ်ႇလွၵ်းၼႃး လွၵ်းႁႆႈၵူဝ်လႆႈႁၢမ်းသုၼ်ႇ ၵၼ်ႉၼႅတ်ႈသႂ်ႇၽုၼ်ႇ မိူဝ်ႈယၢမ်းၸဝ်ႉၼင်ႇဝႃႈ ၼႃႈပႃႇထတ်းသွၼ် ၶိူဝ်းလွင်ႈၵၢၼ်ငၢၼ်းတႄႉယဝ်ႉ။ ၸင်ႇဝႃႈယဝ်ႉၵႂႃႇ ၸဝ်ႈမႃးၶမ်ႈ တမ်ႈၼႂ်းႁိူၼ်းဢိင် ပေႃးဝႃႈဢမ်ႇပႆႇလပ်းသိင်ႇ ဢမ်ႇၸၢင်ႈၶိုၼ်းပွၵ်ႈ ၸိူဝ်းၼူၵ်ႉၸိူဝ်းၼူ လွမ်ငွၵ်ႈၶျွင်းၼႃႇ ယၢမ်းၶႃႈၼႆႉ ယၢပ်ႇယၢၵ်ႈဢိတ်းဢွၼ်ႇ ငိၼ်းႁိူဝ်ႉတူဝ်ၸႂ်။ ၼင်ႇဝႃႈယဝ်ႉ တိၼ်မိုဝ်းပဵၼ်ၶႃႈတွင်း ပိူၼ်ႈဢမ်ႇႁွင်ႉပၼ်လၢႆ ဢမ်ႇႁဵတ်းဢမ်ႇႁႃၵေႃႈ ၵူဝ်လႆႈဢိုပ်းတၢႆၵိၼ်ဢႃႇ ယၢမ်းၶႃႈ ဝၢၼ်ႈမိူင်းဢိၼ်ႇဢူၼ် မီးၸူၼ်ၵိုၼ်းၼွင်း တေႃႇၼင်ႇၼဝတ်ႉလင်လီ ၽူၺ်ၵျွင်းၶိင်ႇ ယၢမ်းလႂ်ၼႆၵေႃႈ မၼ်းၶုတ်းဢဝ်ၼေႃႈ။ တေႃႇၼင်ႇၸိူင်ႉၼႆ ၽူႈလႃႉၵူၼ်းၸူၼ် ဢၼ်ဝႃႈၼၼ်ႉ ၼႂ်းဝၢၼ်ႈၼႂ်းၼႃးၵေႃႈၼမ် ၼႂ်းမဵဝ်းၼႂ်းဝဵင်းၵေႃႈၼမ် ၵွပ်ႈပိူဝ်ႈယိပ်းၵမ် ယႃႈမႃႉယႃႈၶၢဝ် ၸိူဝ်းဢၼ်မဝ်မိင်းလိုမ်းၶိင်းၵူၼ်းၼႂ် ဢမ်ႇႁူႉၵုသူဝ်ႇဢၵုသူဝ်ႇ တေဝႃႈႁိုဝ်ၵေႃႈ ၶွင်တေႃႇၸိူဝ်းႁဝ်းႁၢၼ်ၼႆႉ ၺႃးၵၢပ်ႈၶုၼ်ၵိၼ်မိူင်း ဢမ်ႇမီးတၢင်းႁူႉ ၸင်ႇလႆႈပႃးၵၼ်လႅဝ်လူႉ တင်းဝၢၼ်ႈတင်းမိူင်းတင်းဢိူင်ႇ ၼမ်ဢိူင်ႇမဵဝ်းယႃႈမႃးယွင်ႈမႃး ပဵၼ်ၶႃႈတိူဝ်းပူဝ်ႇ သမ်ႉသူတ်ႉၵိၼ်ၼွၵ်ႈၼၼ်ႉယဝ်ႉ။ ပီၼႆႉလိူၼ်ၼႆႉယဝ်ႉ ႁဝ်းမႃးတႅမ်ႈလင်ႇၵႃႇ မႅၼ်ႈၽွင်း ၸုမ်းသိုၵ်းဢႃႇၼႃႇယိပ်း ၸိုင်ဢမ်ႇၸၢင်ႈဢိင်ပိုင်ႈတီႈလႂ်ၼိုင်ႈၼႃႇ။ ၵူၺ်းမီးႁူမ်ႈငဝ်းပုတ်ႉထ ထမ်ႇမ သင်ႇၶႃႇ ၶုပ်းမူပ်ႉဝႆႉ တီႈၼႂ်းသဝ်ၶေႃၼႂ်းၸိုင်ႈတႆးလူင်။ ၵုသူဝ်ႇၽွၼ်းလီတြႃးၸဝ်ႈမူႇၼႆႉ ပၼ်ထိုင်ပေႃႈမႄႈသြႃႇသမႃး ၵိုၵ်းပႃးမူႇပီႈၸုမ်းၼွင်ႉ တိုၼ်းၶိူဝ်းသူၺ်ႇၺႃႇ ၶူင်းၼၢတ်ႈၶူင်းသၢင် တေဝႃႈတင်းၸုမ်းလုမ်းပွင်း သုၶိတ တုၵ်ႉၶိတ သတ်ႉတဝႃႇၼႃႇၼမ် ႁႂ်ႈလႆႈသဝ်းၸမ်ၽွၼ်းၵျူဝ်း ႁဝ်းထူမ်ႈယၢင်ႇဝၢင်းပူင်သဵင်ႈသဵင်ႈ ဢဝ်ၸဵမ်ၵေႃႉတႅမ်ႈၵေႃႉထုတ်ႇ ၵေႃႉလူႇၵေႃႉထွမ်ႇၵေႃႉႁေႃး ႁႂ်ႈလႆႈၽႅဝ်ႁွတ်ႈမိူင်းသူႈၶေႃ ၽၢႆႇၼိမ်တဵင်ႈ ဢၼ်ဝႃႈၼိပ်ႉပၢၼ်ႇၵဝ်ႈၶၢၼ်ႉ မွတ်ႇႁၢႆၵဵင်ႈ ၵူႈၽူႈတင်းသဵင်ႈလူၺ်ႈတႃႉ မုၼ်ဢူၺ်မုၼ်ဢေႃႈ။ သႃႇထု သႃႇထု သႃႇထု။ တြႃးၸဝ်ႈ ရႃႇၸဝၢင်ႇ ၸဝ်ႈဢုပၵုတ်ႈ ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်ၶၼ်းသွင် ပဵၼ်ဢၼ်သုတ်းမူႇသုတ်းတွႆႇၵႂႃႇ တီႈၼႆႈယဝ်ႉၶႃႈဢေႃႈ။